မိူဝ်ႈၼႆႉတႄႉ ၶႃႈၶႂ်ႈလၢတ်ႈလွင်ႈတြႃးတၢင်းၵႄႇၶျွတ်ႈ တီႈဝႃႈပဵၼ် ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈၼႆၶႃႈဢေႃႈ။ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ။ ဢွၼ်တၢင်းတီႈႁဝ်းဢမ်ႇပႆႇၽတ်းသမႃႇၵျၢမ်းလိၵ်ႈတိူဝ်ႉ ႁဝ်းဢွၼ်ၵၼ်သူးတွင်းၵမ်းၼိုင်ႈ တီႈၽြႃးပဵၼ်ၸဝ်ႈၶႃႈၼေႃႈ။ ဢူဝ်း ထႃႇဝရႃႉၽြႃးပဵၼ်ၸဝ်ႈ ၵျေးၸူးၸဝ်ႈယႂ်ႇၼႃႇတီႈၶႃႈ။ ႁႂ်ႈၽြႃးပဵၼ်ၸဝ်ႈ မီးယူႇလူၺ်ႈတင်းႁဝ်းၶႃႈ ၶွင်လွတ်ႈပၼ်ဢပျတ်ႈႁဝ်းၶႃႈ ၵူႈဢၼ်ဢၼ်။ ယဝ်ႉၵေႃႈ မိူဝ်ႈႁဝ်းတေထွမ်ႇတြႃး မိူဝ်ႈႁဝ်းၶႃႈတေထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၼႆၸိုင် ႁႂ်ႈႁဝ်းၶႃႈပွင်ႇၸႂ်လႅင်းၸႂ် ၼႂ်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈထႃႇဝရႃႉၽြႃးပဵၼ်ၸဝ်ႈ ၸွႆႈႁဝ်းၶႃႈ ႁႂ်ႈႁဝ်းၶႃႈပွင်ႇၸႂ်လႅင်းၸႂ် ၼႂ်းထမ်းတြႃးၶွင်ၽြႃးပဵၼ်ၸဝ်ႈသေၵမ်းၶႃႈ။ ဢိင်ပိုင်ႈၼႂ်းၼႃႇမမျၢတ်ႈၸဝ်ႈယေႇသုၶရိၸ်ႈ သူလဵဝ်ပႃးလဵဝ်လႄႈ သူးတွင်းသၵ်ႉၵၢပ်ႈတီႈၶႃႈဢေႃႈ။ ဢႃႇမဵၼ်ႇ။ ၽတ်းသမႃႇၵျၢမ်းလိၵ်ႈၸွမ်းၵၼ်ၶႃႈ။ ၶၢဝ်ႇငၢဝ်းတြႃး 1 ၵေႃးရိၼ်ႇထု ဢၶၢၼ်းလူင် 1 ဢၶၢၼ်းဢွၼ်ႇ 18 ၶႃႈ။ ၶၢဝ်ႇငၢဝ်းတြႃး တၢင်းဢၼ်ၸဝ်ႈၶရိၸ်ႈလႆႈၶၢမ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉ ပဵၼ်ၵႂၢမ်းၽၢင်းၵႂၢမ်းငိူဝ်ႈ ပုၼ်ႈတႃႇၵူၼ်းၸိူဝ်းဢၼ်ပႆၸွမ်းသဵၼ်ႈတၢင်း ဢၼ်ၵႂႃႇႁွတ်ႈထိုင်တၢင်းလူႉလႅဝ်ၼၼ်ႉသေၵေႃႈ ပုၼ်ႈတႃႇႁဝ်းၸိူဝ်းဢၼ်ပႆၸွမ်းသဵၼ်ႈတၢင်း ၵႂႃႇႁွတ်ႈထိုင်တၢင်းဢၼ်ၸဝ်ႈၽြႃးၵႄႇၶျွတ်ႈဢဝ်ၼႆႉသမ်ႉ ႁူႉဝႃႈ ၶၢဝ်ႇတြႃးၼၼ်ႉ ၼႄပျႃးတၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ဢႃႇမဵၼ်ႇၶႃႈ။ ဢႃႇမဵၼ်ႇၶႃႈ။ ၵူၼ်းၼမ်ၼႃႇၵေႃႈလၢတ်ႈဝႃႈ ၶၢဝ်ႇတြႃးသိူဝ်းပျေႃႇ ဢၼ်ဝႃႈပဵၼ်ယၢင်ႇၼႆၸိုင် ၸဝ်ႈယေႇသု ၶွင်လွတ်ႈပၼ်ဢပျတ်ႈႁဝ်း၊ ၸဝ်ႈယေႇသု ၸွႆႈထႅမ်ဝူတ်ႈႁဝ်း၊ ၸွႆႈထႅမ်ဢပျတ်ႈႁဝ်း၊ ႁႂ်ႈႁဝ်းၶႃႈဢမ်ႇလႆႈတူၵ်းငရၢႆး။ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇတၢင်ၸဵပ်း တၢင်ဝူတ်ႈဢပျတ်ႈႁဝ်းၶႃႈ ၼိူဝ်သဝ်မႆႉဝႃးမိုဝ်းယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈယုမ်ႇယမ်ယဝ်ႉၼႆၸိုင် ႁဝ်းၶႃႈတေလႆႈတၢင်းဢၼ်လွတ်ႈလႅဝ်း၊ ႁဝ်းၶႃႈတေလႆႈတၢင်းၵႄႇၶျွတ်ႈ၊ ႁဝ်းတေဢမ်ႇလႆႈတူၵ်းမေႃႈငရၢႆး။ ၵႂၢမ်းၼႆႉၼႆဝႃႈ ပုၼ်ႈတႃႇၵူၼ်းၸိူဝ်းဢၼ်တေၵႂႃႇထိုင်တီႈမေႃႈငရၢႆးၵေႃႈ တေလၢတ်ႈဝႃႈ သူၸိူဝ်းၼႆႉပဵၼ်ၵူၼ်းငိူဝ်ႈၵူၺ်းဢေႃႈ တေလၢတ်ႈၸိူင်ႉၼႆၼႆၶႃႈဢေႃႈ။ မႆႉၵၢၼ်းၶဵၼ်တီႈဝႃႈ သဝ်မႆႉဝႃးမိုဝ်းၼႆႉ ဢမ်ႇပွင်ႇလွင်ႈသင်ၼႆ ၵူၼ်းၵမ်ႈၼမ်ၵေႃႈ တေလၢတ်ႈၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ထႅင်ႈၸုမ်းၼိုင်ႈသမ်ႉ ပဵၼ်ယၢင်ႇၼႆၸိုင် ဢူဝ်း ၸဝ်ႈယေႇသုပဵၼ်ၽြႃးပဵၼ်ၸဝ်ႈ၊ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ၊ မၼ်းၸဝ်ႈတၢႆတၢင်ပုၼ်ႈဝူတ်ႈဢပျတ်ႈၶႃႈဢေႃႈၼႆ။ ၵူၼ်းၸုမ်းၸိူဝ်းၼၼ်ႉသမ်ႉ ပဵၼ်ယၢင်ႇၶႃႈၼႃႇ၊ ၸူမ်းသိူဝ်းသေလႄႈ ႁပ်ႉဢဝ်ၸိူဝ်းၼၼ်ႉသမ်ႉ ပဵၼ်ယၢင်ႇၶႃႈၼႃႇ၊ မၼ်းပဵၼ်တၼ်းၶူဝ်းၼႆၶႃႈ၊ တၼ်းၶူဝ်းဢၼ်ၸွႆႈထႅမ်ၵူၼ်းႁဝ်းလႆႈ၊ တၼ်းၶူဝ်းတီႈၸွႆႈလွတ်ႈဝူတ်ႈငရၢႆး၊ တၼ်းၶူဝ်းတီႈၸွႆႈၵူၼ်းႁဝ်းပူၼ်ႉသေဝူတ်ႈဢပျတ်ႈ ယဝ်ႉၵေႃႈ ႁႂ်ႈတူၵ်းငရၢႆး၊ ယဝ်ႉၵေႃႈ တၼ်းၶူဝ်းဢၼ်ၸွႆႈသေ ပူၼ်ႉသေၼႂ်းဢၼ်တီႈဝႃႈ ၽီၽိူဝ်ႉႁၢႆႉ ဢႃႇၼႃႇတၼ်းၶူဝ်းဢၼ်လပ်းသိင်ႇ ၽြႃးပဵၼ်ၸဝ်ႈပဵၼ်ယၢင်ႇၶႃႈလႃႇ၊ ၸွႆႈႁဝ်းလႆႈ ပီႈၼွင်ႉၶႃႈ။ ၵေႃႈပိုၼ်ၽၢႆႇၶႃႈ ပုၼ်ႈတႃႇၵူၼ်းယုမ်ႇမၢတ်ႈတၢင်းၸႂ်ၼႂ်းၸဝ်ႈယေႇသု ၵေႃႈတေမီးတၼ်းၶူဝ်း တီႈမေႃပေႉဝူတ်ႈဢပျတ်ႈ တီႈမေႃပေႉမေႃႈငရၢႆး ယဝ်ႉၵေႃႈ တေမေႃပေႉၽီႁၢႆႉ ဢၼ်တေယႃႉယုၵ်ႉယႃႉၵဝ် ၵႃႈၼိူဝ်ၵူၼ်းႁဝ်းၶဝ်။ မၼ်းပဵၼ်တၼ်းၶူဝ်းၶႃႈ ပီႈၼွင်ႉၶႃႈ။ ပဵၼ်ယၢင်ႇၶႃႈ တၼ်းၶူဝ်းၽြႃးပဵၼ်ၸဝ်ႈ မၼ်းတေပဵၼ်မႃး မိူဝ်ႈႁဝ်းယုမ်ႇယမ်ဢႃးၵူဝ်းဢိင်ပိုင်ႈၼႂ်းၸဝ်ႈႁဝ်းၶဝ်ဢေႃႈ။ ဢမ်ႇၸႂ်ႈဝႃႈ ႁူႉယဝ်ႉလႄႈ ပဵၼ်ၵႃႈႁူႉလၢႆလၢႆၵူၺ်း၊ မၼ်းပဵၼ်တၢင်းဢၼ်တီႈႁဝ်းယုမ်ႇယမ်ၼႆၸိုင် မၼ်းၵိူတ်ႇတၼ်းၶူဝ်းၶႃႈ။ မိူဝ်ႈႁဝ်းၶႃႈယုမ်ႇယမ်ၸဝ်ႈယေႇသု ၼႂ်းဢူၵ်းၼႂ်းၸႂ်ႁဝ်းၶႃႈယဝ်ႉ တၼ်းၶူဝ်းၼၼ်ႉတေၵိူတ်ႇၶိုၼ်ႈၶႃႈဢေႃႈ။ တၼ်းၶူဝ်းယၢင်ႇၶႃႈလႃႇ၊ မိူဝ်ႈတၢႆယဝ်ႉ ဢမ်ႇတူၵ်းငရၢႆးၶႃႈ။ ၵွပ်ႈပိူဝ်ႈသင်၊ ၸဝ်ႈယေႇသု ၶွင်လွတ်ႈဢပျတ်ႈႁဝ်း ၵွပ်ႈလူၺ်ႈယၢင်ႇၶႃႈ၊ ၵွပ်ႈလူၺ်ႈမၼ်းၸဝ်ႈတၢႆတၢင်ဝူတ်ႈႁဝ်းၶႃႈ။ ၸဝ်ႈယေႇသု ၶၢမ်ႇတႅင်းတီႈမိုဝ်း ၵွပ်ႈပိူဝ်ႈမိုဝ်းႁဝ်းႁဵတ်းဢမ်ႇလီ။ ၸဝ်ႈယေႇသု ၶၢမ်ႇတႅင်းတီႈတိၼ်ၸဝ်ႈ ၵွပ်ႈပိူဝ်ႈတိၼ်ႁဝ်းပႆၵႂႃႇၼႂ်းသဵၼ်ႈတၢင်းဢမ်ႇလီ။ မၢင်ႁူဝ်ၸႂ်ႁဝ်းၶႃႈ ဢၼ်တီႈဝူၼ်ႉ ဢၼ်ၵူဝ် ဢၼ်ၵိူၵ်ႇ ၸဝ်ႈယေႇသု ၶၢမ်ႇတႅင်း။ ၵွၵ်းႁူဝ်ႁဝ်းၶႃႈ ဢၼ်ဝူၼ်ႉတီႈဢမ်ႇလီဢမ်ႇငၢမ်း ၸဝ်ႈယေႇသု ဢဝ်ၼၢမ်ၶူၺ်ႇတိုဝ်းပၼ်။ သူပ်းပၢၵ်ႇႁဝ်းလၢတ်ႈဢမ်ႇလီ ပိူၼ်ႈဢဝ်မိုဝ်းပေႃႉတီႈ တူပ်းတီႈသူပ်းၸဝ်ႈယေႇသု။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝူတ်ႈၵၢမ်ႇႁဝ်းၶႃႈ တင်းသဵင်ႈတင်းမူတ်းၶႃႈ။ ၵွပ်ႈပိူဝ်ႈၼႆၼႆႉ ၵူၼ်းတီႈယုမ်ႇယမ်လွင်ႈၼႆႉၶႃႈၼႃႇ ၼႂ်းဢသၢၵ်ႈတၢင်းၵေႃႉၼၼ်ႉ တေၵိူတ်ႇတၼ်းၶူဝ်းၶႃႈ။ ႁႃႇလေႇလုယႃႇၶႃႈ။ ၸၢမ်းတူၺ်းၶႃႈ ပီႈၼွင်ႉ လုၵ်ႈလၢင်းၽြႃးပဵၼ်ၸဝ်ႈ မီးဢၶႂၢင်ႉ ပႄႉၽီႁၢႆႉ။ လုၵ်ႈလၢင်းၽြႃးပဵၼ်ၸဝ်ႈ မီးဢၶႂၢင်ႉ ပႄႉတၢင်းၶႆႈတၢင်းပဵၼ်။ လုၵ်ႈလၢင်းၽြႃးပဵၼ်ၸဝ်ႈ မီးဢၶႂၢင်ႉ ပႄႉၼင်ႇၸႂ်ႁူၵ်ႉၸႂ်ႁၢႆႉ တီႈဝႃႈ ၸႂ်ဢၼ်တီႈဝူၺ်ႇႁၢင်ႈ ၸႂ်ဢမ်ႇလီဢမ်ႇငၢမ်း ၸႂ်ဢၼ်တီႈသုၵ်ႉသၵ်ႉ ၵူႈၸိူဝ်ႉၵူႈပိူင် လုၵ်ႈလၢင်းၽြႃးပဵၼ်ၸဝ်ႈ ၵေႃႈၸၢင်ႈပႄႉၼင်ႇမၼ်းၶႃႈဢေႃႈ။ ၵွပ်ႈပိူဝ်ႈၸဝ်ႈယေႇသုလၢတ်ႈဝႃႈ ၸိူဝ်းဢၼ်ႁဝ်းယုမ်ႇမၢတ်ႈတႄႉ ၶဝ်ႈငဝ်းတြႃးသိူဝ်းပျေႃႇ ပဵၼ်တၼ်းၶူဝ်းၼႆၶႃႈလူး ပီႈၼွင်ႉၶႃႈ။ တၼ်းၶူဝ်းလႄႈ ဢမ်ႇတၼ်းၶူဝ်းၼႆႉ ပဵၼ်ၸိူဝ်ႉၶႃႈ။ တၼ်းၶူဝ်းၶိုဝ်း တီႈတၼ်းၶူဝ်း မၢႆထိုင်မၼ်း ဢထိပ်ႉပႄႇမၼ်းဝႃႈ တၼ်းၶူဝ်းဢၼ်ဝႃႈ တီႈၵူၼ်းႁဝ်းဢမ်ႇႁဵတ်းလႆႈၼၼ်ႉ ၽြႃးပဵၼ်ၸဝ်ႈႁဵတ်းပၼ်လႆႈ။ ဢၼ်ၼႆႉပဵၼ်တၼ်းၶူဝ်းၶႃႈ။ ၵူၼ်းႁဝ်းတႄႉ ပဵၼ်သင်ၶႃႈလႃႇ၊ မၼ်းၵေႃႈမိူၼ်ၵၼ်ၵၼ်မူတ်းၵူႈၵေႃႉၶႃႈ။ ပေႃးၵျႃႉဢိတ်းၵေႃႈ မၼ်းတေၵျႃႉဢိတ်းၵူၺ်းၶႃႈ၊ မၼ်းတေဢမ်ႇပေႃးၼမ်ၵႃႈႁိုဝ်။ ၵူၼ်းႁဝ်းၼႆႉ ပဵၼ်သင်ၶႃႈလႃႇ၊ မၼ်းမီးတီႈတိုၵ်းမၼ်းၶႃႈဢေႃႈ။ ၵူၺ်းၵႃႈဝႃႈ တၼ်းၶူဝ်းၶွင်ၽြႃးပဵၼ်ၸဝ်ႈ ဢမ်ႇမီးတီႈတိုၵ်း။ တၼ်းၶူဝ်းၶွင်ၸဝ်ႈယေႇသုၶရိၸ်ႈ ဢမ်ႇမီးတီႈတိုၵ်း။ ဢမ်ႇမီးတီႈတိုၵ်း ၵွပ်ႈသင်ၶႃႈ။ ပေႃးႁဝ်းၶႃႈတၢႆၵႂႃႇမိူင်းၵူၼ်း ၵူၼ်းလၢတ်ႈဝႃႈ တိုၵ်းယဝ်ႉ ၸွင်ႇၸႂ်ႈၼႆ မၼ်းတၢႆယဝ်ႉ မၼ်းမီးယဝ်ႉ မၼ်းယူႇၼႂ်းပႃႇႁဵဝ်ႈယဝ်ႉ။ ၵူၺ်းၵႃႈဝႃႈ ၵူၼ်းၶရိၸ်ႈၼၼ်ႉ လၢတ်ႈၸိူဝ်ႉထႅင်ႈၶႃႈ။ ၵူၼ်းတီႈယုမ်ႇမၢတ်ႈၸဝ်ႈယေႇသု သမ်ႉလၢတ်ႈဝႃႈ မၼ်းၵႃႈႁႃၵေႃႇၸႃႉ တေၵႂႃႇယူႇမိူင်းၽြႃးပဵၼ်ၸဝ်ႈ။ ဢၼ်ၼႆႉၶႃႈ ပီႈၼွင်ႉၶႃႈ၊ တၼ်းၶူဝ်းဢၼ်ဝႃႈ မၼ်းမီးတီႈတိုၵ်းမၼ်းၶႃႈ ပီႈၼွင်ႉၶႃႈ။ ၵူၼ်းႁဝ်းၼႆႉ ဝူၼ်ႉၵႂႃႇဝူၼ်ႉမႃးၵေႃႈ မၼ်းတိုၵ်းတၢင်းပႅတ်ႈ ၸွင်ႇၸႂ်ႈၼႆ။ ၵူၺ်းၵႃႈဝႃႈ ၼႂ်းၸဝ်ႈယေႇသုၶရိၸ်ႈၼႆႉ ႁဝ်းဢမ်ႇမီးဝၼ်းတိုၵ်းတၢင်းၶႃႈ ပီႈၼွင်ႉၶႃႈ။ တေႃႇၼင်ႇယၢင်ႇတီႈဝႃႈတၢႆယဝ်ႉ ႁဝ်းလၢတ်ႈဝႃႈ တၢင်းဢၼ်တၢင်းတၢႆၵေႃႈ ယင်းလၢတ်ႈဝႃႈ ပဵၼ်ၵေႃႇၸႃႉ သဵၼ်ႈတၢင်းမိူင်းၵၢင်ႁၢဝ်ၼႆၶႃႈ။ ၵွပ်ႈပိူဝ်ႈသင်ၶႃႈ၊ တၢႆယဝ်ႉဢမ်ႇယဝ်ႉၶႃႈလူး၊ ၵူၼ်းႁဝ်းဝိၺိၺ်ႇႁဝ်း ၵႂႃႇၶိုၼ်ႈယူႇတီႈမိူင်းၽြႃးပဵၼ်ၸဝ်ႈ၊ ၵႂႃႇယူႇၸွမ်းၸဝ်ႈယေႇသုၶရိၸ်ႈ၊ ၵႂႃႇယူႇၸွမ်းၽြႃးပဵၼ်ၸဝ်ႈ မူၼ်ႈမူၼ်ႈပျေႃႇပျေႃႇ။ လွင်ႈတၢင်းၼႆႉ ပေႃးဢမ်ႇၸႂ်ႈပဵၼ်တၼ်းၶူဝ်းၽြႃးပဵၼ်ၸဝ်ႈ ႁိုဝ်တေၶျွတ်ႈႁဝ်းလႆႈၶႃႈ။ ၵွပ်ႈပိူဝ်ႈတၼ်းၶူဝ်းၽြႃးပဵၼ်ၸဝ်ႈလႆႈၵူၺ်း ႁဝ်းၶႃႈလႆႈႁွတ်ႈထိုင်တီႈပုၼ်ႉၶႃႈ။ မိူဝ်ႈယူႇမိူင်းၵူၼ်းၼူၼ်း ၶဝ်ႈတြႃးသိူဝ်းပျေႃႇ တီႈဝႃႈလွင်ႈဢၼ်တီႈၸဝ်ႈယေႇသုၶရိၸ်ႈ တၢင်းဢၼ်တီႈယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသုၼႆႉ ပဵၼ်တၼ်းၶူဝ်းၼႆ ၸွင်ႇမၼ်းထိုင်တီႈဢၸၢတ်ႈၼႆႉၼႆတေႃႈ ၸၢတ်ႈၼႆႉၵေႃႈယင်းထိုင်လႆႈၶႃႈ ပီႈၼွင်ႉၶႃႈ။ ၸၢတ်ႈၼႆႉ မိူဝ်ႈႁဝ်းယူႇၼႂ်းမိူင်းၵူၼ်း ႁဝ်းၶႃႈၵေႃႈယင်း လူဝ်ႇလႆႈလိပ်းလူၺ်ႈတၼ်းၶူဝ်းၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈသင် ၵူၼ်းၼမ်ၼႃႇၵေႃႈ ပဵၼ်သင်ၶႃႈလႃႇ၊ ၼႂ်းမိူင်းၵူၼ်းၼႆႉၶႃႈ ၵူၼ်းႁဝ်းၼႆႉ တင်းတုၵ်ႉၶယၢပ်ႇၸႂ် လႄႈ တင်းဢၼ်တီႈၶၼ်ၸႂ်ၵိၼ်းၸႂ်ၼႆႉ မိူၼ်ၵၼ်မူတ်းမူတ်းၶႃႈ ပီႈၼွင်ႉၶႃႈ။ ၵူၼ်းတီႈဢမ်ႇမီးငိုၼ်းလႄႈ ၵူၼ်းမီးငိုၼ်းၵေႃႈ မိူၼ်ၵၼ်မူတ်းမူတ်းၶႃႈ။ ၵူၼ်းသထေးလႄႈ ၵူၼ်းၽၢၼ် မိူၼ်ၵၼ်မူတ်းမူတ်းၶႃႈ။ ၵွပ်ႈပိူဝ်ႈသင်ၶႃႈ၊ မိူင်းၵူၼ်းၵၢင်ၼၼ်ႉ ပဵၼ်မိူင်းတီႈဢၼ်တီႈမိူၼ်ၵၼ်မူတ်းမူတ်းၶႃႈ။ ထၢင်ႇႁၢင်ႈဝႃႈ ၶႃႈၵေႃႈတူၺ်းၼေႃႈ မိူဝ်ႈတၢင်းၼႆႉၶႃႈ ၶႃႈႁၼ်ၵူၼ်းတီႈပဵၼ်တႃႇရႃႇ ၼၵ်ႉသတႅင်းၶႃႈၼေႃႈ ၸိုဝ်ႈသဵင်ယႂ်ႇၼႃႇၶႃႈ။ မိူဝ်ႈၶဝ်ပဵၼ်ၼုမ်ႇၼုမ်ႇ ႁၢင်ႈလီၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ယူႇႁိုဝ်မႃး ပိူဝ်ႈဢသၢၵ်ႈႁဝ်းပူၼ်ႉၵႂႃႇပဵၼ်ၵမ်းယဝ်ႉၼႆ ပဵၼ်ယၢင်ႇၶႃႈလႃႇ၊ ၸီးဝိတ်းၵေႃႈ မၼ်းမိူၼ်ၵဝ်ႇယဝ်ႉၶႃႈ။ မိူၼ်တင်းတီႈႁူင်းၼႃႇ ႁိူဝ်ႈႁိူင်းပိူင်းသႂ်ၼႃႇ မၼ်းမီးဝၼ်းလပ်းၵႂႃႇၶႃႈဢေႃႈ ပီႈၼွင်ႉၶႃႈ။ မၼ်းမီးဝၼ်းယဝ်ႉၵႂႃႇၶႃႈ။ ဢလူဝ်း မိူဝ်ႈတၢင်းၼႆႉၼႃႇ မီးၸိုဝ်ႈသဵင်ယႂ်ႇၼႃႇ၊ မိူဝ်ႈလဵဝ်ၼႆႉ ၸိုဝ်ႈသဵင်ဢမ်ႇမီးယဝ်ႉၶႃႈ။ ဢလူဝ်း မိူဝ်ႈတၢင်းၼႆႉ ႁၢင်ႈလီၼႃႇ၊ မိူဝ်ႈလဵဝ်ၼႆႉ ဢမ်ႇႁၢင်ႈလီယဝ်ႉၶႃႈ။ ဢလူဝ်း မိူဝ်ႈတၢင်းၼႆႉ ပေႉလဝ်းလႃႇ၊ မိူဝ်ႈလဵဝ် ဢမ်ႇပေႃးလဝ်းယဝ်ႉၶႃႈ။ ၵူၼ်းႁဝ်းမီးတီႈတိုၵ်း ၸွင်ႇၸႂ်ႈၼႆ။ ၵွပ်ႈၼႆ ၵူၼ်းတီႈယုမ်ႇမၢတ်ႈတမ်းၸႂ်ၸဝ်ႈယေႇသုၶရိၸ်ႈၵေႃႈ မၼ်းတေႁၢင်ႈလီၵႂႃႇတေႃႇၸူဝ်ႈၶႃႈ။ ႁၢင်ႈလီလူၺ်ႈ ဢမ်ႇၸႂ်ႈဝႃႈ ၽၢႆႇၼိူဝ်ႉၼင်ၶႃႈၼႃႇ၊ ႁၢင်ႈလီလူၺ်ႈတၢင်းၵမ်တၢင်းၵျၢင်ႉ၊ ႁၢင်ႈလီလူၺ်ႈတၢင်းဢၼ်တီႈယူႇၸွမ်းၽြႃးပဵၼ်ၸဝ်ႈ။ ၵူၼ်းတီႈယူႇၸွမ်းၽြႃးပဵၼ်ၸဝ်ႈ ပေႃးၵႂႃႇယူႇႁိမ်းႁွမ်းမၼ်းၶႃႈၼႃႇ မၼ်းတေလႆႈႁပ်ႉဢဵၼ်ႁႅင်းၶႃႈ။ ပီႈၼွင်ႉၸမ်တူၺ်းၶႃႈ၊ ပေႃးႁၼ်ဝႃႈ ၵူၼ်းၼႆႉၼႆႉ မၼ်းႁၵ်ႉၽြႃးပဵၼ်ၸဝ်ႈ ယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသုၼႃႇ ၵႂႃႇယူႇၸမ်ၸမ်မၼ်းတူၺ်းၶႃႈ။ မၼ်းပဵၼ်ယၢင်ႇၶႃႈလႃႇ၊ ႁဝ်းတေလႆႈႁပ်ႉဢဵၼ်ႁႅင်းတီႈမၼ်း။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈတၼ်းၶူဝ်း ဢၼ်ႁဝ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၶႃႈဢေႃႈ။ တီႈၼႆႈ မၼ်းၸဝ်ႈလၢတ်ႈဝႆႉဝႃႈ ၶဝ်တြႃး ပုၼ်ႈတႃႇၶဝ်ၸိူဝ်းဢၼ်ပႆၸွမ်းသဵၼ်ႈတၢင်း ၵႂႃႇႁွတ်ႈထိုင်တၢင်းဢၼ်ၸဝ်ႈၽြႃးၵႄႇၶျွတ်ႈဢဝ်ၼႆႉသမ်ႉ ႁူႉဝႃႈ ၶဝ်တြႃးၼၼ်ႉ ၼႄပျႃးတၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ပိၵ်ႉသမ်ႉမႃးထဝ်ႈၵႂႃႇၵေႃႈ၊ ပိၵ်ႉသမ်ႉမႃးၶူၼ်ႁူဝ်ႁွၵ်ႇၵႂႃႇၵေႃႈ၊ ပိၵ်ႉသမ်ႉမႃးဢမ်ႇပေႃးႁၢင်ႈလီယဝ်ႉၵေႃႈ ၼႂ်းမၼ်းမီးယၢင်ႇၶႃႈ။ မၼ်းမီးတြႃးၸဝ်ႈယေႇသုၶရိၸ်ႈ တီႈဝႃႈတၢင်းၵႄႇၶျွတ်ႈ၊ မၼ်းမီးတၼ်းၶူဝ်းၶွင်ၽြႃးပဵၼ်ၸဝ်ႈ ၼႂ်းၵေႃႉၼၼ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼႆ မၢင်ၵေႃႉၶႃႈၼႃႇ ၶႃႈၵေႃႈၵႆႉလၢတ်ႈဝႃႈ ဢသၢၵ်ႈထဝ်ႈယဝ်ႉ ၶဝ်ဢမ်ႇပဵၼ်လုၵ်ႈဢွၼ်ႇ။ ပေႃးၵူၼ်းထဝ်ႈၼႆ လုၵ်ႈဢွၼ်ႇ ၵူၼ်းၼုမ်ႇၵေႃႈ လမ်းၶၢၼ်း ၸွင်ႇၸႂ်ႈ။ ၵူၼ်းၼုမ်ႇၵေႃႈ ၶၢၼ်ႉတူၺ်း ၵွပ်ႈပိူဝ်ႈဝႃႈ ၵူၼ်းထဝ်ႈၼႆႉ မၼ်းလၢတ်ႈၵႂၢမ်းယွႆႈ လၢတ်ႈၵႂၢမ်း ဢမ်ႇၸႂ်ႈတီႈ ဢမ်ႇၸႂ်ႈတၢင်းမၼ်းၼေႃႈ။ လၢတ်ႈၵႂၢမ်းၵေႃႈ မၢင်ၵမ်းႁဝ်းၶႃႈထၢင်ႇၸိူင်ႉၼႆ ၵူႈၵေႃႉ ၸွင်ႇၸႂ်ႈၼႆ။ ပီႈၼွင်ႉၶႃႈ ၸိူဝ်းဢၼ်တီႈယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈ ထဝ်ႈၵႃႈႁိုဝ်ၵေႃႈယဝ်ႉ မၼ်းတိုၼ်းႁၢင်ႈလီယူႇ။ ဢမ်ႇၸႂ်ႈဝႃႈ ႁၢင်ႈလီၽၢႆႇတၢင်းၼွၵ်ႈၶႃႈၼႃႇ၊ မၼ်းတေႁၢင်ႈလီၽၢႆႇတၢင်းၼႂ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ တြႃးတၢင်းၵႄႇၶျွတ်ႈၶွင်ၽြႃးပဵၼ်ၸဝ်ႈ ဢမ်ႇၸႂ်ႈဝႃႈ ၶျွတ်ႈဢဝ်တီႈမိူင်းၵၢင်ႁၢဝ်ဢေႃႈၶႃႈ၊ ၶျွတ်ႈဢဝ်တီႈမိူင်းၵူၼ်းၼႆႉ ပႃးတူၺ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၸိူဝ်းဢၼ်တီႈဢမ်ႇယုမ်ႇမၢတ်ႈလွင်ႈတြႃးတၢင်းၵႄႇၶျွတ်ႈ တီႈဝႃႈ ၸဝ်ႈယေႇသု ၶႂၢင်ႉပၼ်ဢပျတ်ႈႁဝ်း၊ ၸဝ်ႈယေႇသုပဵၼ်ၽြႃးပဵၼ်ၸဝ်ႈ၊ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈၼႆ ၸိူဝ်းဢၼ်တီႈဢမ်ႇယုမ်ႇမၢတ်ႈတႄႉ ပဵၼ်သင်ၶႃႈလႃႇ။ သဵၼ်ႈတၢင်းမၼ်းၼႆႉ ပဵၼ်တၢင်းလူႉလႅဝ်ၼႆၶႃႈ။ ပေႃးဝႃႈတၢင်းႁၢင်ႈလီမူတ်းၵႂႃႇၵေႃႈ မူတ်းယဝ်ႉ ဢမ်ႇမီးသင်ယဝ်ႉ ၼႂ်းမိူင်းၵူၼ်းၶႃႈ။ ပေႃးဝႃႈတၢင်းဢၼ်တီႈၵတ်ႉၶႅၼ်ႇမၼ်း မူတ်းၵႂႃႇၵေႃႈ မူတ်းယဝ်ႉ ဢမ်ႇမီးသင်ယဝ်ႉ။ ဢၼ်ၼႆႉၶႃႈ မိူင်းၵူၼ်းႁဝ်းၼႆႉ မေႃမူတ်းမေႃသဵင်ႈၶႃႈ။ ၵူၺ်းၵႃႈဝႃႈ ၼႂ်းၽြႃးပဵၼ်ၸဝ်ႈ ဢမ်ႇမေႃမူတ်း ဢမ်ႇမေႃသဵင်ႈၶႃႈ ပီႈၼွင်ႉၶႃႈ။ သင်ဝႃႈတၢႆၵႂႃႇၼႂ်းမိူင်းၵူၼ်း ၵေႃႈယင်းမီးမိူင်းၵၢင်ႁၢဝ် မိူင်းၵတ်းယဵၼ်ၶျၢမ်းသႃႇ ၽြႃးပဵၼ်ၸဝ်ႈ။ သင်ဝႃႈယူႇၼႂ်းမိူင်းၵူၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ ယူႇၸွမ်းႁဝ်းၶႃႈ လႄႈၸွႆႈထႅမ် ၵႄႇသႄႇၶျွတ်ႈဢဝ်ႁဝ်းၶႃႈ ၵူႈဝၼ်းယူႇၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ တီႈဢၼ်ႁဝ်းၶႃႈယုမ်ႇမၢတ်ႈတၢင်းၸႂ်ၼႂ်းၸဝ်ႈယေႇသုၶရိတ်ႈ မၼ်းပဵၼ်တၢင်းၶူဝ်းဢၼ်ဝႃႈ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းဢွၼ်ၵၼ်ၵႂႃႇတူၺ်းတၢင်းတႂ်ႈထႅင်ႈၶႃႈ ပီႈၼွင်ႉၶႃႈ။ တီႈဝႃႈၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ ၸဝ်ႈယေႇသု ႁႂ်ႈၵူၼ်းႁဝ်းလွတ်ႈသေဝူတ်ႈတၢင်ႇငရၢႆးၼႆၸိုင် မၼ်းဢမ်ႇၸႂ်ႈပဵၼ်ပိင်ႇၺႃႇၵူၼ်းၼႆၶႃႈၼႃႇ။ ႁဝ်းဢမ်ႇၸၢင်ႈပွင်ႇၸႂ် ႁဝ်းဢမ်ႇၸၢင်ႈပွင်ႇၸႂ်ၸဝ်ႈယေႇသုၶရိတ်ႈ ႁဝ်းဢမ်ႇၸၢင်ႈပွင်ႇၸႂ်ၸဝ်ႈယေႇသုၶရိတ်ႈ လူၺ်ႈၺၢၼ်ႇႁဝ်းၶႃႈၶႃႈ။ ႁူင်းႁဵၼ်းပၼ် ႁူင်းႁဵၼ်းတီႈဝႃႈႁဝ်းႁဵၼ်းၼင်သိုဝ် ဢၼ်ႁဝ်းႁဵၼ်းလွင်ႈၽၢႆႇ ဢၢႆႈႁူင်းႁဵၼ်းၸိူဝ်းၼႆႉၼႆႉ ၺၢၼ်ႇပိင်ႇၺႃႇမဵဝ်းၼႆႉ မၼ်းဢမ်ႇၸၢင်ႈပွင်ႇၸႂ်ၽြႃးပဵၼ်ၸဝ်ႈလႆႈၶႃႈ။ ပီႈၼွင်ႉႁဝ်း ဢွၼ်ၵၼ်ၽတ်းဢၢၼ်ႇတူၺ်းၶႃႈ။ ၽြႃးပဵၼ်ၸဝ်ႈ ဢဝ်ပိင်ႇၺႃႇမၼ်းၸဝ်ႈၼၼ်ႉလႄႈ ႁဵတ်းႁႂ်ႈၵူၼ်းတင်းသဵင်ႈတင်းလူင် ဢမ်ႇၸၢင်ႈဢိင်ပိုင်ႈ ပိင်ႇၺႃႇတူဝ်ၸဝ်ႈၵဝ်ႇသေလႄႈ ႁူႉၸၵ်းမၼ်းၸဝ်ႈဢေႃႈ။ ပိူဝ်ႈၼႆလႄႈ မၼ်းၸဝ်ႈၸင်ႇမီးၸႂ်ၸေႇတၼႃႇ ႁႂ်ႈလႆႈၵႄႇၶျွတ်ႈဢဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈၼႂ်းၶဝ်ႈတြႃး ဢၼ်ႁဝ်းႁေႃးလၢတ်ႈယူႇၼၼ်ႉ ယူႇဢၼ်ၵူၼ်းတင်းလၢႆ ထၢင်ႇဝႃႈပဵၼ်ၵႂၢမ်းၽၢင်းၵႂၢမ်းငိူဝ်ႈၼၼ်ႉဢေႃႈ။ ဢေႃႈၶႃႈ ၽြႃးပဵၼ်ၸဝ်ႈဝႃႈ ၼင်ႇႁိုဝ်ၵူၼ်းႁဝ်းတေလႆႈတၢင်းၵႄႇၶျွတ်ႈ ၼင်ႇႁိုဝ်တေလႆႈႁူႉၸၵ်းၸဝ်ႈယေႇသုၼႆႉ ဢွၵ်းဢေႃႁဝ်းၶႃႈလၢႆလၢႆၵူၺ်း ဢမ်ႇၸၢင်ႈပွင်ႇၸႂ်လႆႈၼႆၶႃႈ။ မၢင်ၵေႃႉႁဵၼ်းသုင်ၼႃႇ တွင်းၸႄႈၼႆႉ ႁဵၼ်းသုင်ၼႃႇ ပရိၼ်ႇၺႃႇတီ ပရိၼ်ႇၺႃႇထူဝ်း ၼမ်ၼႃႇ။ ဢၼ်ၼႆႉ ၸွင်ႇမၼ်းႁူႉၸၵ်းၸဝ်ႈယေႇသုလႆႈၼႆ ဢမ်ႇလႆႈၶႃႈ။ တီႈဢၼ်ႁဝ်းႁူႉၸၵ်းၸဝ်ႈယေႇသုၼႆႉ ပဵၼ်တၢင်းယုမ်ႇမၢတ်ႈၼႂ်းၸႂ်ႁဝ်းၶႃႈၵူၺ်းၶႃႈ။ ၶႂ်ႈဝႃႈၼႆ ၵူၼ်းတီႈဢမ်ႇႁဵၼ်းသုင်ၵေႃႈ ယုမ်ႇၸဝ်ႈယေႇသုလႆႈၶႃႈ၊ ပွင်ႇၸႂ်ၸဝ်ႈယေႇသုလႆႈ။ ၵူၼ်းတီႈဢမ်ႇမီးယၢမ်းႁူင်းႁဵၼ်းၵေႃႈ ယင်းႁူႉၸၵ်းၸဝ်ႈယေႇသုလႆႈ။ ၵွပ်ႈပိူဝ်ႈၼႆလႄႈ ၸဝ်ႈယေႇသုလၢတ်ႈဝႃႈ ပိင်ႇၺႃႇဢၼ်တီႈဝႃႈ ၸဝ်ႈယေႇသု ၸွႆႈၵူၼ်းႁဝ်း၊ ၸဝ်ႈယေႇသု ၸွႆႈတၢမ်ႇဝူတ်ႈငရၢႆး၊ ၸဝ်ႈယေႇသု ၸွႆႈႁဝ်းဢွၵ်ႇသေၽီၽိူဝ်ႉႁၢႆႉ ၸိူဝ်းၼၼ်ႉ မၼ်းဢမ်ႇၸႂ်ႈၺၢၼ်ႇၵူၼ်းၼႆၶႃႈ။ တွင်းၸႄႈၼႆႉ ၶႃႈၵေႃႈလႆႈဢဝ်ၵူၼ်း ၺႃးဢတၢတ်ႈလႄႈသင် ၽီၽိူဝ်ႉယႃႉၵဝ်းလႄႈသင် ၶႃႈၵေႃႈၸူဝ်းၵႂႃႇႁႃမေႃယႃ တွင်းၸႄႈၼႆႉ။ မေႃယႃၵေႃႈမႃး ၸၢမ်းတူၺ်းၵၢမ်းတူၺ်း ဝႃႈဢမ်ႇပဵၼ်သင်ၼႆဝႃႈ၊ ဢမ်ႇပဵၼ်သင်။ ၵူၺ်းၵႃႈဝႃႈ ၵူၼ်းသမ်ႉယူႇလီၵိၼ်ဝၢၼ်ၼေႃႈ။ ႁဝ်းၶႃႈၵေႃႈ ၵႂႃႇပျႃးမေႃၼႆႉ မေႃၼုၼ်ႉမေႃၼႃႈ၊ ၵူၺ်းၵႃႈဝႃႈ ၵူၼ်းၶႆႈႁဝ်းၵေႃႈ ယင်းမိူၼ်ၵဝ်ႇယူႇဝႆႉ။ တွင်းၸႄႈဢႃႈ။ ဢေႃႈ ႁဝ်းဢမ်ႇမီးတီႈပိုင်ႈယဝ်ႉ၊ ႁဝ်းဢမ်ႇမီးတီႈဢႃးၵူဝ်းယဝ်ႉ။ လိူဝ်သေၸဝ်ႈယေႇသုၶရိတ်ႈ ဢမ်ႇၸၢင်ႈၸွႆႈလႆႈယဝ်ႉ ၵေႃႉၼႆႉတႄႉ။ ႁဝ်းၶႃႈၵေႃႈ ဢဝ်မႃးသေလႄႈ ၵူၼ်းၸိူဝ်းၸဝ်ႈၵေႃႈ သူးတွင်းပၼ် တွင်းၸႄႈၼႆႉ၊ သူးတွင်းပုၼ်ႈၼႃႇ ၵူၼ်းၵေႃႉၼႆႉ မၼ်းၼမ်ႉယူႇလီၵႂႃႇၼႆဝႃႈ။ ဢၼ်ၼႆႉ ၺၢၼ်ႇၵူၼ်းၼႆႉ ၺၢၼ်ႇၽြႃးပဵၼ်ၸဝ်ႈၶႃႈ။ ၺၢၼ်ႇၵူၼ်းၼႆႉ ၺၢၼ်ႇၽြႃးပဵၼ်ၸဝ်ႈ ဢၼ်ၼၼ်ႉ ၺၢၼ်ႇၽြႃးပဵၼ်ၸဝ်ႈၶႃႈ။ ဢေႃႈၶႃႈ ပီႈၼွင်ႉ ဝူၼ်ႉတူၺ်းလီလီၶႃႈ။ မေႃယႃၶဝ် ၵူတ်ႇတူၺ်း ဢမ်ႇႁၼ်ဢီႈသင်ၼႆဝႃႈ။ ၵူၺ်းၵႃႈ လုၵ်ႈလၢင်းၽြႃးပဵၼ်ၸဝ်ႈ မႃးသူးတွင်းပၼ် ဢမ်ႇႁၢႆ၊ မၼ်းပဵၼ်သင်ၶႃႈလႃႇ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈဝႆႉဝႃႈ တၢင်းဢၼ်ႁဝ်းႁူႉၸၵ်းၸဝ်ႈယေႇသုၼႆႉ မၼ်းဢမ်ႇၸႂ်ႈတီႈႁဝ်းႁဵၼ်းႁူႉမႃး တီႈႁူင်းႁဵၼ်းၼႃႇ၊ မၼ်းပဵၼ်တၢင်းယုမ်ႇမၢတ်ႈ။ ပေႃးႁဝ်းယုမ်ႇမၢတ်ႈၼႆၸိုင် ႁဝ်းတေပွင်ႇၸႂ်မႃးၼမ်ၶိုၼ်ႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသုလၢတ်ႈဝႃႈ ၺၢၼ်ႇပိင်ႇၺႃႇ မၼ်းၸဝ်ႈႁဵတ်းႁႂ်ႈၵူၼ်းတင်းသဵင်ႈတင်းလူင် ဢမ်ႇလႆႈဢိင်ပိုင်ႈၺၢၼ်ႇတူဝ်ၵဝ်ႇလႄႈ ႁူႉၸၵ်းၸဝ်ႈယေႇသု။ ၵွပ်ႈပိူဝ်ႈၼႆလႄႈ တီႈဢၼ်ၺၢၼ်ႇပိင်ႇၺႃႇၵူၼ်းႁဝ်းႁဵတ်းဢမ်ႇလႆႈၼၼ်ႉ ၽြႃးပဵၼ်ၸဝ်ႈႁဵတ်းဝႆႉတၢင်းၵႄႇၶျွတ်ႈၶႃႈဢေႃႈ။ ပွင်ႇဝႃႈယၢင်ႇၼႆၶႃႈ၊ ၵူၼ်းတီႈဢမ်ႇမီးၵၢၼ်ႁဵၼ်းသိုၵ်းသႃႇ ဢမ်ႇမီးၵၢၼ်ႁူင်းႁဵၼ်း ၵေႃႈယင်းပွင်ႇၸႂ်ၽြႃးပဵၼ်ၸဝ်ႈလႆႈ။ မၢင်ၵေႃႉၼႆႉ လီဢၢမ်းၼႃႇၶႃႈၼႃႇ၊ ဢမ်ႇမေႃလိၵ်ႈၶႃႈ၊ ဢမ်ႇမေႃလိၵ်ႈႁေတူဝ်ၶႃႈၼႃႇ၊ ၶႃႈယၢမ်ႈႁၼ်ၵေႃႈ ဢမ်ႇမေႃလိၵ်ႈႁေတူဝ်။ ၵူၺ်းၵႃႈဝႃႈ တီႈၶဝ်လၢတ်ႈၵႂၢမ်းၵူႈၶေႃႈၵူႈၵႂၢမ်းၼႆႉ ႁဝ်းယင်းလႆႈဢၢမ်းၶဝ်။ ၸွင်ႇႁႅမ်ႁၼ်ၵူၼ်းမဵဝ်းၼႆႉၶႃႈ။ မီးဢေႃႈ ပီႈၼွင်ႉၶႃႈ မီးတႄႉဢေႃႈ။ ၵွပ်ႈပိူဝ်ႈၽႂ်ၶႃႈ။ ၵွပ်ႈပိူဝ်ႈၸဝ်ႈယေႇသုၶရိတ်ႈၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၺၢၼ်ႇပိင်ႇၺႃႇၵူၼ်းႁဝ်းၼႆႉၶႃႈ မၼ်းတေလၵ်းလႅမ် မိူဝ်ႈႁဝ်းႁူႉၸၵ်းၸဝ်ႈယေႇသုၶရိတ်ႈၶႃႈဢေႃႈ။ ၵူၺ်းၵႃႈဝႃႈ တီႈဢၼ်ႁဝ်းႁဵၼ်းယူႇ သိုပ်ႇသႃယူႇ ဢၼ်ႁဝ်းၵႂႃႇႁူင်းႁဵၼ်းယူႇၼၼ်ႉ မၼ်းၸွႆႈလႆႈ ပုၼ်ႈတႃႇႁဝ်းတေႁႃၵိၼ်ၼႆၶႃႈ။ ၵူၺ်း ပုၼ်ႈတႃႇႁဝ်းတေလႆႈႁပ်ႉဢဝ်တၢၼ်းၶူဝ်းၽြႃးပဵၼ်ၸဝ်ႈ ပုၼ်ႈတႃႇႁဝ်းတေလႆႈပွင်ႇၸႂ်လႅင်းၸႂ်ၼႂ်းၸဝ်ႈယေႇသုၶရိတ်ႈသမ်ႉ ၺၢၼ်ႇဢၼ်ႁဝ်းလႆႈတီႈႁူင်းႁဵၼ်းမႃးၼၼ်ႉ မၼ်းၸၢင်ႈၸွႆႈႁဝ်းလႆႈ။ ဢၼ်တီႈႁဝ်းတေလႆႈႁပ်ႉဢဝ်တၢင်းၵႄႇၶျွတ်ႈ တေလႆႈႁပ်ႉဢဝ်တၢၼ်းၶူဝ်းၽြႃးပဵၼ်ၸဝ်ႈၼႆႉ မီးတီႈလႂ်ၶႃႈ။ မီးတီႈႁဝ်းယုမ်ႇမၢတ်ႈၼႆႉၶႃႈ ဢမ်ႇမီးတီႈသမွင်။ ၵွပ်ႈပိူဝ်ႈၼႆ ၶရိတ်ႉယၢၼ်ႇႁၢမ်းၼႃႇၶႃႈၼႃႇ မီးဢေႃႈ။ ၶဝ်ႁူႉ ၵျၢမ်းလိၵ်ႈၼႆႉ ၶဝ်ႁူႉတင်းမူတ်းၶႃႈ။ ၶဝ်ႁူႉတင်းမူတ်း။ ပီႈၼွင်ႉပိုတ်ႇ ၶဝ်တေလၢတ်ႈၼႄဝႃႈ တီႈလႂ်မီးသင် တီႈလႂ်မီးသင် ၵျၢမ်းၼႆႉမီးသင် တီႈလႂ် ၶဝ်ႁူႉမူတ်းမူတ်း။ ၵူၺ်းၵႃႈဝႃႈ ၶဝ်ႁူႉလၢႆလၢႆၵူၺ်း၊ ၶဝ်ဢမ်ႇမီးတၢင်းယုမ်ႇမၢတ်ႈ၊ ၶဝ်ဢမ်ႇမီးတၢင်းဢၼ်ပႅင်းၼႂ်းၸႂ်။ ၵွပ်ႈပိူဝ်ႈၼႆ တၢၼ်းၶူဝ်းၽြႃးပဵၼ်ၸဝ်ႈ ဢမ်ႇလႆႈပဵၼ်ၶႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသုလၢတ်ႈဝႃႈ ၸဝ်ႈယေႇသုလၢတ်ႈဝႆႉလႄႈဝႃႈ ၽြႃးပဵၼ်ၸဝ်ႈ ဢဝ်ပိင်ႇၺႃႇမၼ်းၸဝ်ႈၼၼ်ႉသေလႄႈ ႁဵတ်းႁႂ်ႈၵူၼ်းတင်းသဵင်ႈတင်းလူင် ဢမ်ႇလႆႈဢႃးၵူဝ်းဢိင်ပိုင်ႈၺၢၼ်ႇတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼႆ ဢမ်ႇမီးၽႂ်ဢႃးၵူဝ်းၺၢၼ်ႇတူဝ်ၸဝ်ႈၵဝ်ႇလႄႈ ႁွတ်ႈထိုင်မိူင်းၵႃႈႁၢဝ်ၽြႃးပဵၼ်ၸဝ်ႈ ဢမ်ႇမီးၽႂ်ၶႃႈ။ ဢလူဝ်း ၵေႃႉၼႆႉၼႆႉ လၵ်းလႅမ်ၼႃႇ မၼ်းၶိုၼ်ႈမိူင်းၽြႃးပဵၼ်ၸဝ်ႈ ဢမ်ႇမီးသေၵေႃႉၶႃႈ။ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇၵူၼ်းႁဝ်း ဢၼ်တေဢမ်ႇၶိုတ်းဢမ်ႇထိုင်လႆႈၼၼ်ႉ ၽြႃးပဵၼ်ၸဝ်ႈႁဵတ်းဝႆႉၶႃႈဢေႃႈ။ ၵွပ်ႈပိူဝ်ႈၼႆ တၢၼ်းၶူဝ်းၽြႃးပဵၼ်ၸဝ်ႈ မေႃဢမ်ႇပွင်ႇၸႂ်ၶႃႈ တွင်းၸႂ် မေႃဢမ်ႇပွင်ႇၸႂ်ၶႃႈ။ မေႃယႃၶဝ်ဢမ်ႇပွင်ႇၸႂ် တီႈၵူၼ်းတႆးႁဝ်းပဵၼ်ယူႇ တီႈဝႃႈ ၺႃးဢတၢတ်ႈ ၺႃးဢမ်ႇလီဢမ်ႇငၢမ်း ၸိူဝ်းၼၼ်ႉဢမ်ႇပွင်ႇၸႂ်။ ၽႂ်ပွင်ႇၸႂ်ၶႃႈ။ ၸဝ်ႈယေႇသုပွင်ႇၸႂ်ၶႃႈဢေႃႈ။ ႁႃႇလေႇလုယႃႇၶႃႈ။ ၸဝ်ႈယေႇသုပွင်ႇၸႂ်ယဝ်ႉ။ ဢေႃႈ ၵေႃႉၼႆႉၼႆႉ ပေႃးဝႃႈၺႃးယေႇသုတႄႉ ႁၢႆယဝ်ႉၶႃႈ။ ၵႂႃႇႁႃမေႃယႃဢမ်ႇႁၢႆ၊ ၵူၺ်းၵႃႈဝႃႈ ၵႂႃႇႁႃၸဝ်ႈယေႇသုႁၢႆ။ ဢၼ်ၼၼ်ႉၶိုဝ်းပဵၼ်သင်ၶႃႈ။ ၺၢၼ်ႇၶွင်ၽြႃးပဵၼ်ၸဝ်ႈ ဢၼ်တီႈၵူၼ်းႁဝ်းၸမ်ပွင်လႄႈ ဢမ်ႇထိုင်လႆႈၼၼ်ႉ ၽြႃးပဵၼ်ၸဝ်ႈဝၢင်းဝႆႉၶႃႈ။ ၵွပ်ႈပိူဝ်ႈၼႆ ၵူၼ်းတီႈယုမ်ႇမၢတ်ႈတၢမ်းၸႂ်ၵေႃႈ လႆႈပူၼ်ႉသေဢႃႇၼႃႇၽီႁၢႆႉတၢင်းၵူဝ်း၊ လႆႈပူၼ်ႉသေတၢင်းၶႆႈ ဢၼ်တီႈမေႃယႃၶဝ် မေႃယႃပၼ်လႆႈၼၼ်ႉ ၽြႃးပဵၼ်ၸဝ်ႈယႃပၼ်လႆႈ တီႈၼိူဝ်ၶဝ်ၶႃႈ။ ယဝ်ႉၵေႃႈ ၵူၼ်းၸိူဝ်းၼႆႉ ယူႇလီၵိၼ်ဝၢၼ်မႃး ၵေႃႈဝႃႈ ဢူဝ်း ၸဝ်ႈယေႇသုမီးဢေႃႈ။ ဢၼ်ၼႆႉ ၵၢၼ်သိုၵ်းသႃႁူင်းႁဵၼ်းၼႆႉ ႁိုဝ်ဝႃႈ ၺၢၼ်ႇၽြႃးပဵၼ်ၸဝ်ႈၶႃႈ။ ႁူင်းႁဵၼ်းၼႆႉ မၼ်းဢမ်ႇၸၢင်ႈပၼ်တၢင်းယုမ်ႇမၢတ်ႈႁဝ်းလႆႈ။ ၵူၺ်းၵႃႈဝႃႈ ပၼ်ဝႃႈ တေႁႃၵိၼ်ၸိူင်ႉႁိုဝ် တေႁဵတ်းၸိူင်ႉႁိုဝ် တေလႆႈႁဵတ်းၵၢၼ်ႁဵတ်း တေလႆႈလႆႈငိုၼ်းမႃးၸိူင်ႉႁိုဝ် ဢၼ်ၼႆႉတႄႉ ႁူင်းႁဵၼ်းသွၼ်ပၼ်ႁဝ်းၶႃႈလႆႈ။ ၵူၺ်းၵႃႈဝႃႈ ၵၢၼ်တၢၼ်းၶူဝ်းၽြႃးပဵၼ်ၸဝ်ႈ တေႁၵ်ႉသႃၵူၼ်းႁဝ်းၶႃႈ၊ တၢၼ်းၶူဝ်းၽြႃးပဵၼ်ၸဝ်ႈ ဢၼ်ႁွတ်ႈထိုင်မိူင်းၵၢင်ႁၢဝ်ၼၼ်ႉ ဢၼ်ၼႆႉသမ်ႉပဵၼ်သင်ၶႃႈလႃႇ၊ ၺၢၼ်ႇၵူၼ်းႁဝ်း ၶိုတ်းထိုင်လႆႈၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶႃႈ ၽြႃးပဵၼ်ၸဝ်ႈၼႆႉ ၺၢၼ်ႇပိင်ႇၺႃႇၽြႃးပဵၼ်ၸဝ်ႈသုင်ၼႃႇၶႃႈ။ ၼင်ႇႁိုဝ်ၵူၼ်းႁဝ်းတေဢမ်ႇလႆႈယွင်ႈတူဝ်ၸဝ်ႈၵဝ်ႇ ၽြႃးပဵၼ်ၸဝ်ႈ ဢဝ်ၵူၼ်းတီႈဢမ်ႇပေႃးႁူႉၼၼ်ႉ ႁဵတ်းႁႂ်ႈပဵၼ်ၵူၼ်းႁူႉ ယဝ်ႉၵေႃႈၸွႆႈထႅမ် ယဝ်ႉၵေႃႈႁႂ်ႈၵူၼ်းတီႈဢမ်ႇပေႃးႁူႉၼၼ်ႉၶႃႈ ႁႂ်ႈၵူၼ်းႁူႉၸိူဝ်းၼၼ်ႉ ႁႂ်ႈဢၢႆၶိုၼ်းၶႃႈဢေႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ဝိထီၵၢၼ်ၽြႃးပဵၼ်ၸဝ်ႈႁဵတ်းၶႃႈၼႃႇ။ ၵွပ်ႈပိူဝ်ႈၼႆ တပႄးၸဝ်ႈယေႇသုၵေႃႈ ဢမ်ႇပေႃးမီးၽႂ်တီႈမီးၺၢၼ်ႇပိင်ႇၺႃႇၼမ်ၵႃႈႁိုဝ်ၶႃႈ။ ၵူၼ်းႁႃပႃ ၵူၼ်းတီႈႁဵၼ်းႁူႉဢမ်ႇပေႃးသုင် လိၵ်ႈလၢႆးၵေႃႈဢမ်ႇပေႃးၶိုၵ်ႉၶၢမ်ႇၵႃႈႁိုဝ် ၸိူဝ်းၼၼ်ႉၵူၺ်းၶႃႈ ၽြႃးပဵၼ်ၸဝ်ႈလိူၵ်ႈမႃး ယဝ်ႉၵေႃႈပဵၼ်သင်ၶႃႈလႃႇ ႁႂ်ႈပၵၢတ်ႇၶၢဝ်ႇငၢဝ်းၽြႃးပဵၼ်ၸဝ်ႈ။ ၵူၼ်းၼမ်ၼႃႇ ၶဝ်ဝႃႈ ၵူၼ်းၸိူဝ်းၼႆႉပဵၼ်ၵူၼ်းတီႈဢမ်ႇပေႃးႁဵၼ်းသုင်လူး ယၢင်ႇၼႆ ၶဝ်ဝႃႈမီးပိင်ႇၺႃႇထၢၼ်ႈၼႆႉလႃႇ ၶဝ်လၢတ်ႈၸိူင်ႉၼႆၶႃႈၼႃႇ လၢတ်ႈဝႃႈ လၢတ်ႈၼႂ်းၵျၢမ်းလိၵ်ႈၸိူင်ႉၼႆၶႃႈ ပီႈၼွင်ႉၶႃႈ။ ၶဝ်ထၢမ်ဝႃႈ ၵူၼ်းၸိူဝ်းၼႆႉပဵၼ်ၵူၼ်းႁႃပႃလူး၊ ၵူၼ်းၸိူဝ်းၼႆႉပဵၼ်ၵူၼ်းၸၢင်ႈမႆႉလူး၊ ၵူၼ်းၸိူဝ်းၼႆႉပဵၼ်ၵူၼ်းတီႈႁဵတ်း ဢမ်ႇပေႃးမီးၺၢၼ်ႇပိင်ႇၺႃႇၵႃႈႁိုဝ်လူး၊ ႁဵတ်းသင်ၼႆ ၶဝ်ႁၢမ်ႈလၢတ်ႈၵႂၢမ်းၸိူင်ႉၼႆလႆႈလႃႇ၊ ႁဵတ်းသင်ၼႆ ၶဝ်ႁဵတ်းၸိူင်ႉၼႆလႆႈလႃႇ။ ၵူၼ်းတီႈမီးပိင်ႇၺႃႇၸိူဝ်းၼႆႉ ဢၢမ်းၶဝ် ပီႈၼွင်ႉၶႃႈ။ ၽြႃးပဵၼ်ၸဝ်ႈ လႆႈႁဵတ်းဝႆႉၸိူင်ႉၼႆတႄႉတႄႉၶႃႈ ပီႈၼွင်ႉၶႃႈ။ ပုၼ်ႈတႃႇသင်ၶႃႈ၊ ပုၼ်ႈတႃႇၵူၼ်းၼႂ်းလေႃးၵၼႆႉ တေဢမ်ႇမီးၽႂ်ယွင်ႈတူဝ်ၸဝ်ႈၵဝ်ႇၶႃႈ။ ႁဝ်းဢွၼ်ၵၼ်ၽတ်းတူၺ်းၶႃႈ။ တင်းတႂ်ႈၶႃႈ။ ၽြႃးပဵၼ်ၸဝ်ႈ တႄႇယူႇၼႂ်းၸဝ်ႈယေႇသုၶရိၸ်ႈလႄႈ ႁႂ်ႈၸဝ်ႈၶရိၸ်ႈပဵၼ်ပိင်ႇၺႃႇလႄႈ ပဵၼ်တၢင်းသိုဝ်ႈတေႃႇပုၼ်ႈႁဝ်းလႄႈ ႁႂ်ႈႁဝ်းပဵၼ်ၵူၼ်းမူတ်းၸၢင်ႇ ဢိၵ်ႇတင်း ထၢႆႇဢဝ်ႁဝ်းဝႆႉ ႁႂ်ႈပူၼ်ႉလွတ်ႈသေ ဝူတ်ႈဢပျတ်ႈဢေႃႈ။ ပိူဝ်ႈၼႆလႄႈ ၼႂ်းၵျၢမ်းလိၵ်ႈၸင်ႇတႅမ်ႈဝႆႉဝႃႈ ႁႂ်ႈၵေႃႉဢၼ်ဢုပ်ႇဝၢဝ်းတူဝ်ၸဝ်ႈၵဝ်ႇၼၼ်ႉ ဢုပ်ႇဝၢဝ်း ၼႂ်းထႃႇဝရႃႉၽြႃးၵူၺ်းသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၶႃႈၵျိူၵ်ႈတီႈၼၼ်ႈဝႃႈ တၢင်းၼိူဝ်သုတ်းသုတ်းမၼ်းၶႃႈ ၽြႃးပဵၼ်ၸဝ်ႈ တႄႇယူႇၼႂ်းၸဝ်ႈယေႇသုၶရိၸ်ႈလႄႈ ႁႂ်ႈၸဝ်ႈၶရိၸ်ႈ ပဵၼ်ၸဝ်ႈပိၺ်ႇၺႃႇၼႆၶႃႈ။ ပဵၼ်ၸဝ်ႈယၢင်ႇၶႃႈ၊ ပဵၼ်ၸဝ်ႈပိၺ်ႇၺႃႇ။ ပိၺ်ႇၺႃႇၼႆႉ ဢမ်ႇၸႂ်ႈဝႃႈ သွၼ်တီႈႁူင်းႁဵၼ်းၶႃႈၼႃႇ။ ၵူၼ်းႁဝ်းမၼ်းမီးပိၺ်ႇၺႃႇသွင်မဵဝ်းၶႃႈ။ ပိၺ်ႇၺႃႇၼႆႉ တီႈသွၼ်တီႈႁူင်းႁဵၼ်းၼႆႉ ပုၼ်ႈတႃႇလၢႆး ဢၼ်ႁဝ်းတေလႆႈႁႃၵိၼ်ႁႃယႅင်ႉ။ ပိၺ်ႇၺႃႇ တီႈႁဝ်းဝႃႈ ႁူႉလီလႄႈ ႁူႉဢမ်ႇလီလႄႈ မဵဝ်းၼႆႉ ဢမ်ႇထုၵ်ႇလီႁဵတ်း မဵဝ်းၼႆႉ ထုၵ်ႇလီႁဵတ်းၼႆ ပိၺ်ႇၺႃႇမဵဝ်းၼႆႉ ပဵၼ်ယၢင်ႇၶႃႈလႃႇ၊ မႃးၸၢၵ်ႇၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈၼႆႉ ပဵၼ်ယၢင်ႇၼႃႇ၊ ပိၺ်ႇၺႃႇၽြႃးပဵၼ်ၸဝ်ႈၼႆႉ သုင်ၼႃႇၶႃႈ။ တီႈၵူၼ်းႁဝ်း ဢမ်ႇပွင်ႇၸႂ်လႅင်းၸႂ်လႆႈ၊ ၵူၼ်းႁဝ်း ဢမ်ႇထိုင် ဢမ်ႇၶိုတ်း ဢမ်ႇထိုင်လႆႈၼၼ်ႉ မီးတီႈၸဝ်ႈယေႇသုၶရိၸ်ႈၶဝ်။ ၵွပ်ႈပိူဝ်ႈၼႆ ၵူၼ်းတီႈယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ၵမ်ႈၼမ်ၵေႃႈ ပဵၼ်ယၢင်ႇၶႃႈလႃႇ၊ လၵ်းလႅမ်မႃးၶႃႈ ပီႈၼွင်ႉၶႃႈ။ ႁႃႇလေႇလုယႃႇၶႃႈ။ လၵ်းလႅမ်တႄႉဢေႃႈ ပီႈၼွင်ႉၶႃႈ။ ၵူၼ်းတီႈယုမ်ႇၸဝ်ႈယေႇသုၼႆႉ ပေႃးၽတ်ႉသမႃႇၵႅမ်ႇလိၵ်ႈၼမ်ၼမ် မၼ်းယိင်ႈၵႅၼ်ႇ ပွင်ႇၸႂ်လႅင်းၸႂ် သၽႃႇဝ ပွင်ႇၸႂ်လႅင်းၸႂ် ၼႂ်းၵူႈၸိူဝ်ႉၵူႈပိူင်မႃး။ ႁဝ်းမီးသတိပိၺ်ႇၺႃႇၼမ်မႃး ၵွပ်ႈပိူဝ်ႈၽႂ်ၶႃႈ၊ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈပိၺ်ႇၺႃႇၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈၶႂ်ႈပၼ်ႁႅင်းပီႈၼွင်ႉၶႃႈဝႃႈ တြႃးတၢင်းၵႄႇၶျွတ်ႈၼႆႉ မၼ်းပဵၼ်ပိၺ်ႇၺႃႇၶွင်ၽြႃးပဵၼ်ၸဝ်ႈ ဢၼ်တီႈသုင်ၼႃႇၶႃႈ။ ၵူၼ်းႁဝ်းဢမ်ႇၶိုတ်းဢမ်ႇထိုင်လႆႈလွင်ႈၼႆႉၶႃႈ။ တီႈဝႃႈ မိူဝ်ႈႁဝ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼႆႉ ႁဝ်းပဵၼ်တၢၼ်းၶူဝ်း ဢၼ်ၽြႃးပဵၼ်ၸဝ်ႈၸွႆႈႁဝ်း ႁွတ်ႈထိုင်မိူင်းၵၢင်ႁၢဝ်။ ၽြႃးပဵၼ်ၸဝ်ႈၸွႆႈႁဝ်း ႁႂ်ႈပေႉၽိူဝ်ႉပေႉၽီ၊ ၽြႃးပဵၼ်ၸဝ်ႈၸွႆႈႁဝ်း ႁႂ်ႈပေႉတၼ်ႇႁႃႇၵိလေႇသႃႇ ၸႂ်ဢၼ်တီႈဢမ်ႇလီဢမ်ႇငၢမ်း။ ၽြႃးပဵၼ်ၸဝ်ႈၸွႆႈႁဝ်းၶႃႈ ၵူႈၸိူဝ်ႉၵူႈပိူင် ႁႂ်ႈႁဝ်းၶႃႈပေႉၼႅင်ႇမဵဝ်းၼၼ်ႉဢေႃႈ ပီႈၼွင်ႉၶႃႈ။ ဢၼ်ၼႆႉၶိုဝ်းပဵၼ်ယၢင်ႇၶႃႈလႃႇ၊ ၺၢၼ်ႇၵူၼ်းႁဝ်းဢမ်ႇၶိုတ်းဢမ်ႇထိုင်လႆႈ၊ မၼ်းပဵၼ်ၺၢၼ်ႇၶွင်ၽြႃးပဵၼ်ၸဝ်ႈ ဢၼ်မီးၼႂ်းႁဝ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈၶႂ်ႈပၼ်ႁႅင်းပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းဝႃႈ သဝ်မႆႉဝႃးမိုဝ်း မၼ်းပဵၼ်တၢင်းဢၼ်တီႈ ပုၼ်ႈတႃႇၵူၼ်းတီႈယုမ်ႇမၢတ်ႈတၢင်းၸႂ် ၵေႃႈပဵၼ်တၢၼ်းၶူဝ်းၶႃႈ။ ၵူၺ်းၵႃႈဝႃႈ ပုၼ်ႈတႃႇၵူၼ်းၸိူဝ်းဢၼ်တီႈၵႂႃႇႁွတ်ႈထိုင်ငရၢႆးတႄႉ လၢတ်ႈဝႃႈပဵၼ်ယၢင်ႇၶႃႈလႃႇ၊ ပဵၼ်ၵူၼ်းငိူဝ်ႈ။ ပိူၼ်ႈဝႃႈၸွင်ႇၸႂ်ႈၼႆ သူၵႂႃႇတီႈလႂ်ၼႆဝႃႈ ၵူႈပၢၼ်ၵူႈပၢၼ်ၼႆ ၵႂႃႇၵျွင်းၼႆဝႃႈ ၵူၼ်းငိူဝ်ႈၵူၺ်း ႁဵတ်းၵၢၼ်လႆႈငိုၼ်း ၸွင်ႇၸႂ်ႈၼႆ။ ၵူၺ်းၵႃႈဝႃႈ ႁဝ်းဝႃႈႁဝ်းဢမ်ႇငိူဝ်ႈ ႁဝ်းၵႂႃႇႁႃၽြႃးပဵၼ်ၸဝ်ႈ ပဵၼ်ယၢင်ႇၶႃႈ၊ ႁဝ်းလႆႈတၢင်းလီ ၸွင်ႇၸႂ်ႈၼႆ။ ၵွပ်ႈပိူဝ်ႈႁဝ်းဢမ်ႇငိူဝ်ႈ ႁဝ်းၵေႃႈၵႂႃႇႁႃၽြႃးပဵၼ်ၸဝ်ႈတိၵ်းတိၵ်း ၸွင်ႇၸႂ်ႈ။ ၵူၺ်းၵႃႈ ၵူၼ်းၸိူဝ်းဢၼ်တီႈဢမ်ႇယုမ်ႇၸဝ်ႈယေႇသုတႄႉ ၵူၼ်းတီႈဢၼ်တီႈဢမ်ႇယုမ်ႇမၢတ်ႈၽြႃးပဵၼ်ၸဝ်ႈတႄႉဝႃႈ ၵူၼ်းငိူဝ်ႈၵူၺ်းလူး ၵႂႃႇႁႃၽြႃးပဵၼ်ၸဝ်ႈ ၵႂႃႇႁဵတ်းၵၢၼ်ယင်းလႆႈငိုၼ်းၼႆ ၵႂႃႇၵျွင်းသဵင်ႈၼမ်ႉမၼ်း ၵႃႈၼမ်ႉမၼ်းလူတ်ႉဢေႃႈ ႁႂ်ႈဢမ်ႇလႆႈယၢင်ႇဝႃႈတႄႉတႄႉ ႁဝ်းၶႃႈထၢင်ႇၸိူင်ႉၼႆ။ ၵူၺ်းၵႃႈဝႃႈ ၸိူဝ်းဢၼ်ႁဝ်းယူႇတႄႉတႄႉ ႁဝ်းႁူႉဝႃႈပဵၼ်ဢၼ်ၼၼ်ႉလႃႇ မၼ်းပဵၼ်တၢင်းလီၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၶျွတ်ႈဢဝ်ႁဝ်းၶႃႈ၊ ၽြႃးပဵၼ်ၸဝ်ႈၸွႆႈႁဝ်းၶႃႈ၊ ၽြႃးပဵၼ်ၸဝ်ႈၵႄႇသေႁဝ်းၶႃႈ၊ ၽြႃးပဵၼ်ၸဝ်ႈလုမ်းလႃးႁဝ်းၶႃႈ၊ ၽြႃးပဵၼ်ၸဝ်ႈဢမ်ႇပွႆႇပႅတ်ႈႁဝ်းၶႃႈ။ ၵွပ်ႈပိူဝ်ႈၼႆ ႁဝ်းၵႂႃႇႁႃၽြႃးပဵၼ်ၸဝ်ႈ။ ဢၼ်ၸိူဝ်းၼႆႉသမ်ႉပဵၼ်သင်ၶႃႈလႃႇ၊ ပဵၼ်တၢင်းၵႄႇၶျွတ်ႈၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈႁဝ်းၶႂ်ႈပၼ်ႁႅင်းပီႈၼွင်ႉႁဝ်းၶႃႈ၊ ယႃႇပေဢႃးၵူဝ်းၺၢၼ်ႇတူဝ်ၸဝ်ႈၵဝ်ႇၼမ်ၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၶေႃႈၼိုင်ႈလၢတ်ႈဝႆႉဝႃႈ ယႃႇပေၸႂ်လီလူၺ်ႈၺၢၼ်ႇတူဝ်ၸဝ်ႈၵဝ်ႇ ၼႆဝႃႈ။ ၼႂ်းၵျၢမ်းသုတ်ႈတမ်ႇ ဢၶၢၼ်းလူင် 3 ဢၶၢၼ်းဢွၼ်ႇ 5 ၶႃႈ။ ယႃႇပေၸႂ်လီလူၺ်ႈၺၢၼ်ႇတူဝ်ၸဝ်ႈၵဝ်ႇ၊ ပႃးၸႂ်ပႃးၶေႃး ယုမ်ႇယမ်ဢိင်ပိုင်ႈ ထႃႇဝရႃႉၽြႃးတႃႉ။ ၺၢၼ်ႇၵူၼ်းႁဝ်း မၼ်းမီးတီႈတိုၵ်းၶႃႈ။ ၺၢၼ်ႇၵူၼ်းႁဝ်း မၼ်းမီးတီႈတိုၵ်းၶႃႈ။ တၢင်းဢၼ်ဢိင်ပိုင်ႈၽြႃးပဵၼ်ၸဝ်ႈ ဢမ်ႇမီးတီႈတိုၵ်း။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၵႄႇၶျွတ်ႈၶႃႈ။ မိူဝ်ႈႁဝ်းယုမ်ႇမၢတ်ႈၸဝ်ႈယေႇသု ၼႆလၢတ်ႈဝႃႈပဵၼ်ၵူၼ်းငိူဝ်ႈ။ မိူဝ်ႈႁဝ်းယုမ်ႇမၢတ်ႈၸဝ်ႈယေႇသု မၼ်းလၢတ်ႈဝႃႈပဵၼ်ၵူၼ်းလၵ်းလႅမ်ၼႂ်းၽြႃးပဵၼ်ၸဝ်ႈၶႃႈ။ ယဝ်ႉၵေႃႈ မီးယၢင်ႇထႅင်ႈၼႆၸိုင် ၶႃႈၶႂ်ႈလၢတ်ႈပီႈၼွင်ႉႁဝ်းၶႃႈထႅင်ႈၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈတီႈၼိုင်ႈ လၢတ်ႈဝႆႉၸိူင်ႉၼႆၶႃႈဢေႃႈ။ ၸဝ်ႈၵွၼ်းတပ်ႉသိုၵ်းၼေႇမၢၼ်ႇၶႃႈၼႃႈ၊ ၸဝ်ႈၵွၼ်းတပ်ႉသိုၵ်းသီးရီးယႃး ၼေႇမၢၼ်ႇ မၼ်းပဵၼ်ၵေႃႉတီႈၽူႈၵတ်ႉၶႅၼ်ႇ၊ မၼ်းမီးဢႃႇၼႃႇတၢၼ်းၶူဝ်း၊ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈပဵၼ်ၵူၼ်းယုမ်ႇယမ်ၽြႃးပဵၼ်ၸဝ်ႈ။ မီးဝၼ်းၼိုင်ႈ မၼ်းပဵၼ်ယေႃးၵႃႇ ပိူၼ်ႈႁွင်ႉဝႃႈ ၽႅတ်ႇလူင်ၼေႃႈ၊ ယေႃးၵႃႇၶီႈတူတ်ႈၶႃႈ။ မၼ်းပဵၼ်ယေႃးၵႃႇၶီႈတူတ်ႈ။ ယၢမ်းၼၼ်ႉ ဢမ်ႇမီးႁူင်းယႃ၊ ယၢမ်းၼၼ်ႉ ဢမ်ႇမီးႁူင်းယႃ၊ ယၢမ်းၼၼ်ႉ ဢမ်ႇမီးႁူင်းယႃ။ ၼႂ်းသမႆၼၼ်ႉၼႃႇ ဢမ်ႇမီးႁူင်းယႃ။ ပေႃးဝႃႈပဵၼ်ၸိူင်ႉၼႆၵေႃႈ တေလႆႈၵႂႃႇယူႇၶၢင်ႈၵူၺ်း။ ၵူၺ်းၵႃႈဝႃႈ မၼ်းသမ်ႉပဵၼ်ၽူႈၸဝ်ႈၵွၼ်းတပ်ႉသိုၵ်းလူင်၊ တၢင်းၼိူဝ်မၼ်း ဢမ်ႇမီးၽႂ်ၵေႃႉ။ လွင်ႈသိုၵ်းလွင်ႈသိူဝ်တႄႉ ယူႇတၢင်းတႂ်ႈမူတ်းမူတ်း၊ မၼ်းပဵၼ်ၽူႈပဝ်ႈလူင်။ လွင်ႈသိုၵ်းလွင်ႈသိူဝ်ၼႆႉ မၼ်းပဵၼ်ၵူၼ်းတီႈၵတ်ႉၶႅၼ်ႇသေပိူၼ်ႈ။ လွင်ႈသိုၵ်းလွင်ႈသိူဝ် မၼ်းပဵၼ်ၵူၼ်းတီႈဢွၵ်ႇၶမ်းသင်ႇ၊ ၵူၼ်းတီႈဢွၵ်ႇဢႃႇၼႃႇ၊ ၵူၼ်းတီႈဢွၵ်ႇဢမိင်ႉ၊ မၼ်းပဵၼ်မၼ်းတင်းမူတ်းမူတ်းၶႃႈ။ ဢလၢၵ်ႈဢလႄႇႁႃႉ မၼ်းပဵၼ်ယေႃးၵႃႇ။ ပေႃးပဵၼ်ယေႃးၵႃႇ မၼ်းၸၢင်ႈၵွၼ်းတပ်ႉသိုၵ်းၼၼ်ႉလႆႈယဝ်ႉၶႃႈ။ သီႇရီႇယႃႇ ဢၼ်ဝႃႈမၼ်းၵႂၢင်ႈၼႃႇ တွင်းၸႂ်ၼႆႉ သီႇရီႇယႃႇၼႆႉ ထိုင်မိူဝ်ႈလဵဝ် မၼ်းမီးယူႇ တွင်းၸႂ် ၵႂၢင်ႈၼႃႇ။ မၼ်းပဵၼ်ယေႃးၵႃႇယဝ်ႉ မၼ်းဢမ်ႇမီးတီႈဢႃးၵူဝ်းဢိင်ပိုင်ႈ မၼ်းဢမ်ႇမီးတီႈမုင်ႈမွင်းယဝ်ႉ။ မၼ်းၵေႃႈပဵၼ်ယၢင်ႇလႃႇ မၼ်းလႆႈႁွင်ႉလႆႈႁႆႈ ၵူႈဝၼ်းၶႃႈ ဝၼ်းလႂ် ပေႃးဝႃႈပဵၼ်မႃး ပိူၼ်ႈႁူႉဝႃႈမၼ်းပဵၼ်ယေႃးၵႃႇ ပိူၼ်ႈတေလိုပ်ႈမၼ်းဢွၵ်ႇသေတီႈၼၼ်ႈ။ ၵွပ်ႈပိူဝ်ႈၼႆ မၼ်းၸႂ်လဵၵ်ႉ။ ဢၼ်လႃႇဢၼ်လႄႈ မီးၼႂ်းႁိူၼ်းမၼ်းၼႆႉ မီးၵူၼ်းယိင်းဢွၼ်ႇၵေႃႉၼိုင်ႈ တီႈပဵၼ်ၵူၼ်းယုမ်ႇမၢတ်ႈၽြႃးပဵၼ်ၸဝ်ႈ။ ၵူၼ်းယုမ်ႇမၢတ်ႈၽြႃးပဵၼ်ၸဝ်ႈ ႁၢမ်ႈလၢတ်ႈဝႃႈ ၼႆဝႃႈ ပေႃးဝႃႈၸဝ်ႈႁဝ်းဝႃႈ ၵႂႃႇႁႃ ၵူၼ်းၽြႃးပဵၼ်ၸဝ်ႈ ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈ တီႈလႂ်ၶႃႈ။ တီႈမိူင်းဢိသရေး တီႈမိူင်းဢိသရေးၶႃႈၼႃႇ တီႈမိူင်းဢိသရေးဝႃႈ ပေႃးဝႃႈၵႂႃႇထိုင်တီႈပုၼ်ႉၼႆၸိုင် မီးၵူၼ်းၽြႃးပဵၼ်ၸဝ်ႈ လီသူးတွင်းပၼ် ယဝ်ႉၵေႃႈ လီႁၢႆ ၵႂႃႇတီႈပုၼ်ႉၸၢမ်းတူၺ်းလႄႈ။ ၵမ်းၼၼ်ႉ ၸဝ်ႈၵွၼ်းတပ်ႉသိုၵ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ဢမ်ႇမီးတိူၵ်ႈယဝ်ႉ တၢင်းတိူၵ်ႈယဝ်ႉလႄႈ ဢမ်ႇမီးတီႈဢႃးၵူဝ်းဢိင်ပိုင်ႈယဝ်ႉ မၼ်းၵေႃႈၵႃႈလႆႈထွမ်ႇဢဝ် ၵူၼ်းယိင်းဢၼ်တီႈမႄႈဝၢၼ်ႈ တီႈၼႂ်းႁိူၼ်းၼၼ်ႉသေယဝ်ႉ မၼ်းၵေႃႈဢွၵ်ႇၶၢဝ်းတၢင်း ၵႂႃႇတီႈလႂ်ၶႃႈ၊ ၵႂႃႇတီႈမိူင်းဢိသရေးၶႃႈဢေႃႈ၊ ၵႂႃႇတီႈမိူင်းဢိသရေး။ ယၢမ်းၼၼ်ႉ မိူဝ်ႈမၼ်းၵႂႃႇထိုင်ၶႃႈၼႃႇ ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈ ဢေးလိသျႄး ဢွၵ်ႇမႃးဝႃႈ ၶဝ်မႃးႁႃဢေးလိသျႄး လၢတ်ႈဝႃႈ ပဵၼ်သင်လႃႇ၊ ၶႃႈပဵၼ်ယေႃးၵႃႇဢေႃႈ၊ ဢမ်ႇမီးၽႂ်ယႃၶႃႈလႆႈၶႃႈ။ ပိူၼ်ႈ မီးၵူၼ်းယိင်းဢွၼ်ႇၵေႃႉၼိုင်ႈ လၢတ်ႈဝႃႈ တီႈၼႆႈၵေႃႈ ယႃပၼ်လႆႈဢေႃႈၶႃႈ၊ မႃးႁႃၸဝ်ႈ။ ၵမ်းၼႆႉ ဢေးလိသျႄး ဝႃႈယၢင်ႇၶႃႈၼႃႇ၊ ပေႃးၼႆ မိူဝ်းၵႂႃႇဢၢပ်ႇၼမ်ႉ တီႈၼမ်ႉမႄႈယေႃးတၢၼ်ႇပုၼ်ႉလႄႈဝႃႈ၊ ၸဵတ်းပွၵ်ႈဝႃႈ ၼမ်ႉမႄႈယေႃးတၢၼ်ႇ ၵႂႃႇဢၢပ်ႇၼမ်ႉတီႈပုၼ်ႉဝႃႈ မိူဝ်းတေႁၢႆ။ ၵမ်းၼႆႉ ပူႇၶျူၵ်ႈၼေႇမၢၼ်ႇႁမ်ႉ ၸဝ်ႈၵွၼ်းတပ်ႉသိုၵ်းၼၼ်ႉ မၼ်းၸႂ်လမ်။ ဢလူဝ်း ၵဝ်ထၢင်ႇဝႃႈ မၼ်းတေမႃးတၢင်ႇမိုဝ်းပၼ်ၼႆ မႃးယႃႈယႃပၼ်ၵဝ် ႁမ်ႉႁႂ်ႈၵဝ်ၵႂႃႇဢၢပ်ႇၼမ်ႉတီႈၼႂ်းၼမ်ႉမႄႈယေႃးတၢၼ်ႇ။ တႄႉတႄႉ တီႈမိူင်းႁဝ်းၵေႃႈ ၼမ်ႉဢၼ်ၶႅမ်ႉလိူဝ်ၼႆႉ မီးလူးၼႆဝႃႈ။ ဢၼ်ၼႆႉပဵၼ်တၢင်းၺၢၼ်ႇတူဝ်ၸဝ်ႈၵဝ်ႇၶႃႈ။ ၼမ်ႉဢၼ်တီႈၶႅမ်ႉလိူဝ်သူၸဝ်ႈ တီႈမိူင်းႁဝ်းၵေႃႈမီး၊ ပေႃးၵဝ်ၵႂႃႇဢၢပ်ႇ ၵဝ်တေႁၢႆဢေႃႈ။ မၼ်းၸႂ်လမ် မၼ်းၵေႃႈမိူဝ်းပႅတ်ႈၵမ်းလဵဝ်ၶႃႈ။ ၽိူဝ်ႇမိူဝ်းၸွမ်းတၢင်းၼၼ်ႉ တပႄးမၼ်းၵေႃႉၼိုင်ႈလၢတ်ႈဝႃႈ ၸဝ်ႈ ႁဝ်းၵေႃႈပေႃးမႃးထိုင်ယဝ်ႉလူး။ သင်ၸိူဝ်ႉဝႃႈ ပေႃးႁဝ်းႁဵတ်းၸွမ်းတီႈမၼ်းလၢတ်ႈ တီႈယူႇလီယူႇလီၵိၼ်ဝၢၼ်ၵေႃႈပဵၼ်လႆႈ။ မၼ်းၵေႃႈပိၼ်ႇၸႂ်ၵမ်းၼေႃႈ။ ၼႆၼႆၵေႃႈမႃးထိုင်ယဝ်ႉလူး၊ ပေႃးၼႆၵေႃႈ ၵႂႃႇဢၢပ်ႇတူၺ်းလႄႈ မၼ်းၵေႃႈဢမ်ႇပေႃးၶႂ်ႈပႃးၸႂ်ၵႃႈႁိုဝ်။ ၵူၺ်းၵႃႈဝႃႈ ပႃးၵႂႃႇဢၢပ်ႇယဝ်ႉ ပွၵ်ႈၼိုင်ႈ သွင်ပွၵ်ႈ သၢမ်ပွၵ်ႈ ႁႃႈပွၵ်ႈ ႁူၵ်းပွၵ်ႈ ၸဵတ်းပွၵ်ႈယဝ်ႉ ယေႃးၵႃႇမၼ်းႁၢႆၶႃႈဢေႃႈ။ ယေႃးၵႃႇမၼ်းႁၢႆ။ ဢူၺ်း ယေႃးၵႃႇႁၢႆယဝ်ႉ ယေႃးၵႃႇႁၢႆယဝ်ႉ။ ၵမ်းၼႆႉ မိူၼ်တင်းမၼ်းထၢင်ႇလဵၵ်ႉတီႈၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈလၢတ်ႈဝႃႈ ၼမ်ႉမႄႈႁဝ်း ဢၼ်ႁၢင်ႈလီလိူဝ်ၼႆႉ ယင်းမီးတီႈႁဝ်းၼႆ။ မၼ်းၸႂ်လမ်ယဝ်ႉ မၼ်းပၢႆႈၸွင်ႇၸႂ်ႈၼႆ။ ၵမ်းၼႆႉ မၼ်းမႃးယွၼ်းတွင်းပၼ်ၶိုၼ်းဝႃႈ ဢလူဝ်း မၼ်းမႅၼ်ႈတႄႉဢေႃႈ၊ တီႈၼႆႈတႄႉ မီးၽြႃးပဵၼ်ၸဝ်ႈတႄႉတႄႉဢေႃႈ။ ၶဝ်ယွမ်းၼပ်ႉထိုဝ်ဝႃႈ ၽြႃးပဵၼ်ၸဝ်ႈ ၵူၼ်းမဵဝ်းဢိသရေးၼႆႉႁႃႉ မၼ်းပဵၼ်ၽြႃးပဵၼ်ၸဝ်ႈ ဢၼ်ယႂ်ႇမျၢတ်ႈသုင်သုတ်း။ ၶႃႈမီးလၢၵ်ႈသွင်ႇဢေႃႈ၊ ၶႃႈမီးငိုၼ်းမီးၶမ်းမႃး၊ ၶႃႈယွၼ်းလူႇပၼ်တီႈၸဝ်ႈႁဝ်း။ ဢေးလိသျႄးၵေႃႈဝႃႈ ၶႃႈဢမ်ႇဢဝ်ၶႃႈ၊ ဢဝ်ၵႂႃႇၶိုၼ်းႁေလႃႈ။ ၵူၺ်းၵႃႈဝႃႈ မၼ်းဝႃႈ ၶႃႈတေၶုတ်းတီႈလိၼ်ၵႂႃႇဢိတ်းၼိုင်ႈ ၼႆဝႃႈ။ ပေႃးၶႃႈၵူဝ်းၵွႆႇ ၶႃႈတေၵူဝ်းၵွႆႇၼိူဝ်လိၼ်ၼႆ ၼႆၵေႃႈ ၶႂ်ႈဝႃႈၼႆ ၶႃႈၵူဝ်းၵွႆႇတီႈၼိူဝ်လိၼ်ဢိသရေး ဢမ်ႇၸႂ်ႈဝႃႈ လိၼ်မိူင်းသီႇရီႇယႃႇၶႃႈၼႃႇ၊ မၼ်းတေၵူဝ်းၵွႆႇၽြႃးပဵၼ်ၸဝ်ႈ တီႈၼိူဝ်လိၼ်ၼၼ်ႉ။ ၶႃႈၶႂ်ႈဝႃႈယၢင်ႇၼႆၸိုင် မိူဝ်ႈပူႇၶျူၵ်ႈ ဢၼ်တီႈဝႃႈပဵၼ်ၸဝ်ႈၵွၼ်းတပ်ႉသိုၵ်းၼေႇမၢၼ်ႇ တၢင်းဝူၼ်ႉမၼ်းတႄႉ ပဵၼ်ၼင်ႇၵၼ်လႃႇ။ ဢူဝ်း ၼမ်ႉမႄႈတီႈႁဝ်းၵေႃႈ ၶႅမ်ႉလူး၊ ဢၢပ်ႇတီႈၼၼ်ႈၵေႃႈ မၼ်းႁၢႆလေႃႈ။ ၵူၺ်းၵႃႈဝႃႈ သဵၼ်ႈတၢင်းၽြႃးပဵၼ်ၸဝ်ႈသမ်ႉ ဢမ်ႇၸႂ်ႈၸိူင်ႉၼႆၶႃႈ ပီႈၼွင်ႉၶႃႈ။ ပေႃးသူၸဝ်ႈဢၢပ်ႇတီႈၼႂ်းၼမ်ႉၶွင်ၽြႃးပဵၼ်ၸဝ်ႈ ၸွင်ႇလီႁၢႆ။ ဢၼ်ၼၼ်ႉပဵၼ်ၵႂၢမ်းၽြႃးပဵၼ်ၸဝ်ႈ ၵႂၢမ်းသင်ႇၽြႃးပဵၼ်ၸဝ်ႈၶဝ် ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၵူၼ်းႁဝ်းၼႆႉ ၺၢၼ်ႇၵူၼ်းႁဝ်းၼႆႉ မၼ်းၶတ်းၵၼ်တင်းၽြႃးပဵၼ်ၸဝ်ႈတႃႇသေႇၶႃႈ။ ၺၢၼ်ႇၵူၼ်းႁဝ်းၼႆႉ မၼ်းၶတ်းၵၼ်တင်းၽြႃးပဵၼ်ၸဝ်ႈတႃႇသေႇ။ ပေႃးၽြႃးပဵၼ်ၸဝ်ႈဝႃႈႁဵတ်း ႁဝ်းလူဝ်ႇလႆႈႁဵတ်းတႄႉတႄႉၵမ်းလဵဝ်ၶႃႈ။ ၵွပ်ႈပိူဝ်ႈၼႆလႄႈ တြႃးတၢင်းၵႄႇၶျွတ်ႈၸဝ်ႈယေႇသုၶရိၸ်ႈ ၸဝ်ႈယေႇသုလၢတ်ႈဝႃႈ ပေႃးယုမ်ႇမၢတ်ႈ ၸဝ်ႈယေႇသုတၢႆၼိူဝ်သဝ်မႆႉဝႃးမိုဝ်း သူၸဝ်ႈတေလွတ်ႈၼႆ၊ သူၸဝ်ႈတေလႆႈႁၢႆ၊ သူၸဝ်ႈတေလႆႈပေႉၽီ၊ သူၸဝ်ႈတေလႆႈပေႉသႃႇတၢၼ်ႇ၊ သူၸဝ်ႈတေလႆႈပေႉတၢင်းၶႆႈတၢင်းပဵၼ်၊ သူၸဝ်ႈတေပေႉမွင်ႈငရၢႆးၼႆၸိုင် မၢင်ၵေႃႉလၢတ်ႈယၢင်ႇၶႃႈလႃႇ၊ မၼ်းဢမ်ႇၸႂ်ႈလူး၊ မၼ်းပဵၼ်ဢပုမ်ႇဝႆႉ။ ၸိူဝ်းၼၼ်ႉၵေႃႈ ပဵၼ်ဢၼ်ၶႃႈလႃႇ၊ မၼ်းဢမ်ႇႁၢႆၶႃႈ၊ မၼ်းဢမ်ႇယူႇလီၶႃႈ၊ မၼ်းဢမ်ႇပေႉမွင်ႈငရၢႆးၶႃႈ။ ၸိူဝ်းဢၼ်တီႈယုမ်ႇၵူၺ်း ပဵၼ်ဢၼ်ၶႃႈလႃႇ၊ တေပေႉမွင်ႈငရၢႆး၊ တေပေႉတၢင်းပဵၼ်၊ ယဝ်ႉၵေႃႈ တေပေႉယၢင်ႇၶႃႈ၊ တေပေႉၽီၶႃႈ။ ၵွပ်ႈပိူဝ်ႈၼႆလႄႈ ၵႂၢမ်းတြႃးတၢင်းၵႄႇၶျွတ်ႈၼႆႉ ပဵၼ်ၵႂၢမ်းၽၢင်ၵႂၢမ်းငိူဝ်ႈ ပုၼ်ႈၵူၼ်းၸိူဝ်းဢၼ်တူၵ်းငရၢႆးၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းၸိူဝ်းဢၼ်တေၶိုၼ်ႈမိူင်းၵၢင်ႁၢဝ်သမ်ႉ မၼ်းပဵၼ်တၢၼ်ႈၶူဝ်းၼႆၶႃႈလူး ၸွင်ႇၸႂ်ႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶႃႈ ယႃႇပေဝူၼ်ႉဝႃႈ ၸဝ်ႈယေႇသုတၢႆတၢင်ဝူတ်ႈဢပျတ်ႈႁဝ်းၼႆ ယႃႇပေဝူၼ်ႉလၢႆလၢႆၵူၺ်းၶႃႈ။ ယႃႇပေဝူၼ်ႉဝႃႈ မၼ်းပဵၼ်ဢပုမ်ႇၵူၺ်း၊ ယႃႇပေဝူၼ်ႉဝႃႈ မၼ်းပဵၼ်ၶႄႈ ၵူၼ်းတႅမ်ႈမႃးႁေ မၼ်းဢမ်ႇၸႂ်ႈၵူၼ်းတႅမ်ႈမႃး ပဵၼ်ဢပုမ်ႇ ဢမ်ႇၸႂ်ႈၶႃႈ၊ မၼ်းပဵၼ်လွင်ႈတႄႉၶႃႈ။ ပေႃးပီႈၼွင်ႉယုမ်ႇတႄႉ ပီႈၼွင်ႉတေလႆႈႁၼ်တၢင်းၶူဝ်းၼႆႉ။ မိူၼ်ၸိူင်ႉၼင်ႇ ပူႇၶျူၵ်ႈ ယၢင်ႇၵေႃႈ ၸဝ်ႈၵွၼ်းတပ်ႉသိုၵ်းၼေႇမၢၼ်ႇ မိူဝ်ႈမၼ်းဢွၼ်တၢင်း မိူဝ်ႈဢမ်ႇပႆႇယုမ်ႇ ယေႃးၵႃႇမၼ်းဢမ်ႇႁၢႆ၊ မိူဝ်ႈမၼ်းယုမ်ႇယဝ်ႉ ၵႂႃႇဢၢပ်ႇၼမ်ႉၼႂ်းၽြႃးပဵၼ်ၸဝ်ႈ မၼ်းႁၢႆ။ ၵွပ်ႈပိူဝ်ႈၼႆလႄႈ ပေႃးႁဝ်းယုမ်ႇ မၼ်းတေႁၢႆ၊ ပေႃးႁဝ်းဢမ်ႇယုမ်ႇ မၼ်းတေဢမ်ႇႁၢႆ။ ပေႃးႁဝ်းယုမ်ႇ မၼ်းတေပေႉမွင်ႈဢၼ်ၼႆႉ၊ ပေႃးႁဝ်းဢမ်ႇယုမ်ႇ မၼ်းတေဢမ်ႇပေႉၶႃႈ။ ပေႃးႁဝ်းယုမ်ႇၼႂ်းၽြႃးပဵၼ်ၸဝ်ႈ မၼ်းတေပေႉၽီ၊ ပေႃးႁဝ်းဢမ်ႇယုမ်ႇ မၼ်းၵေႃႈတေဢမ်ႇပေႉၽီၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶႃႈ ၶႃႈၶႂ်ႈယွၼ်းပၼ်ႁႅင်းပီႈၼွင်ႉႁဝ်းၶႃႈဝႃႈ ၽြႃးပဵၼ်ၸဝ်ႈမီးတႄႉၶႃႈ။ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ မႆႉၵၢၼ်းၶဵၼ်ၽြႃးပဵၼ်ၸဝ်ႈ ပုၼ်ႈတႃႇၵူၼ်းၸိူဝ်းဢၼ်ယုမ်ႇမၢတ်ႈပဵၼ်တၢင်းၶူဝ်း ၵႄႇၶျွတ်ႈဢဝ် ၵူႈၸိူဝ်ႉၵူႈပိူင်ၶႃႈ။ ဢမ်ႇၸႂ်ႈဝႃႈ ၶျွတ်ႈဢဝ်ၼႂ်းမိူင်းၵူၼ်း၊ ဢမ်ႇၸႂ်ႈဝႃႈ ၶျွတ်ႈဢဝ်တီႈမိူင်းၸၢတ်ႈၼႃႈ။ ၸဝ်ႈယေႇသု ၶျွတ်ႈဢဝ်ၵူႈၸိူဝ်ႉၵူႈပိူင်၊ မဵဝ်းတီႈဢၼ်တေဢမ်ႇၶျွတ်ႈလႆႈ ၽြႃးပဵၼ်ၸဝ်ႈ ဢမ်ႇမီးသင်သေမဵဝ်းၶႃႈ။ ၸဝ်ႈယေႇသုလၢတ်ႈဝႆႉဝႃႈ မဵဝ်းတီႈၵူၼ်းဢမ်ႇတင်ႈၼင်ႇလႆႈၼၼ်ႉ ၽြႃးပဵၼ်ၸဝ်ႈတင်ႈၼင်ႇလႆႈၵူႈၸိူဝ်ႉၵူႈပိူင်။ မဵဝ်းတီႈၵူၼ်းဢမ်ႇႁဵတ်းလႆႈၼၼ်ႉ ၽြႃးပဵၼ်ၸဝ်ႈႁဵတ်းလႆႈၵူႈၸိူဝ်ႉၵူႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ၊ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းယုမ်ႇမၢတ်ႈၼႂ်းၸႂ်ပီႈၼွင်ႉႁဝ်းၶႃႈ။ ႁႂ်ႈပီႈၼွင်ႉပေႉမွင်ႈဢလၢႆး၊ ႁႂ်ႈပီႈၼွင်ႉပေႉၽီ၊ ႁႂ်ႈပီႈၼွင်ႉပေႉယေႃးၵႃႇတၢင်းၶႆႈတၢင်းပဵၼ်၊ ႁႂ်ႈပဵၼ်တၢင်းၶူဝ်းၼၼ်ႉ ႁႂ်ႈယူႇၼႂ်းပီႈၼွင်ႉႁဝ်းၶႃႈ။ လူၺ်ႈသင်ၶႃႈ၊ လူၺ်ႈပိင်ႇၺႃႇႁဝ်းဢမ်ႇၸႂ်ႈ၊ လူၺ်ႈတၢင်းဢၼ်ႁဝ်းယုမ်ႇမၢတ်ႈဢႃးၵူဝ်းဢိင်ပိုင်ႈၼႂ်းၽြႃးပဵၼ်ၸဝ်ႈ၊ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶႃႈဢေႃႈ။